မိူဝ်ႈၼႆႉ ပီၶရိတ်ႉ 2026 လိူၼ်ၸၼ်ႇၼဝႃႇရီႇ 17 ဝၼ်း တမ်ႈတီႈ ၵျွင်းသၵ်ႉတေႃႇၼွင်ၽႃ တူင်ႇဝဵင်းၶူဝ်လမ် တီႈမိူင်းတႆးပွတ်းၸၢၼ်း ႁဝ်းၸဝ်ႈသြႃႇသုၶမ်း လႆႈဢွၵ်ႇတၢင်းဢွၵ်ႇတၢင်း ႁွတ်ႈၽႅဝ်ထိုင်မႃး လႆႈမႃးလိုဝ်ႈယင်ႉလိုဝ်ႈသဝ်းၶၢဝ်းတၢင်းၵႃႈၼႆႉ ၶမ်ႈဝၼ်းၶိုၼ်းၼိုင်ႈၼႆလႄႈ ႁဝ်းဝႃႈ သြႃႇတၵႃႇ တင်းၸဝ်ႈၶူးၶဝ် ၸဝ်ႈသၢင်ႇၶဝ် ၸဝ်ႈၸၢင်းၶဝ် ၸဝ်ႈၶႃႈႁဝ်းၶဝ် ႁဝ်းလႆႈမႃးၺႃးၵၼ် လႆႈဝႃႈပဵၼ်ၽွင်းယၢမ်း မီးမင်ႇၵလႃႇလီ ပုၼ်ႈတႃႇႁဝ်းႁႃး တင်းမူတ်းတင်းသဵင်ႈၼႆႉ ပုၼ်ႈတႃႇၶမ်ႈၼႆႉၼႆလႄႈၵေႃႈ ႁဝ်းတေလၢတ်ႈ ပၼ်ႁႅင်းလွင်ႈပၢႆးပိင်ႇၺႃႇၼႆႉ ပၼ်ႁႅင်းလွင်ႈသင်ၶႃႈၵေႃႈ ပၼ်ႁႅင်းပၢႆးပိင်ႇၺႃႇ။ ၵႂၢမ်းတႆးႁဝ်းၵေႃႈ ပူႇမွၼ်ႇၼၢႆးယႃႈၶဝ်ၵေႃႈ သွၼ်မႃးပၼ် ႁႂ်ႈမေႃႁၵ်ႉသႃပိင်ႇၺႃႇ။ ၵႂၢမ်းမၢင်ၶေႃႈၼႆႉ ဝႃႈၸိူင်ႉႁိုဝ်ၼႆ ပိင်ႇၺႃႇမီးၵူႈပၢႆမႆႉ ၼေႃႈ ၽႂ်ၵႆႉၵေႃႈမၼ်းလႆႈ ဝႃႈၸိူင်ႉၼႆ ၼေႃႈ။ ပိင်ႇၺႃႇမၼ်းၼၼ်ႉ ပွင်ႇဝႃႈ မီးတီႈလႂ်ၼႆ မီးတီႈပၢႆမႆႉ မီးတီႈလႂ်ၵေႃႈ ၽႂ်ၵႆႉၵေႃႈ မၼ်းတေႁဵတ်းသင် ၽႂ်ၵႆႉၵေႃႈ မၼ်းတေလႆႈ။ ဢၼ်ၼႆႉပဵၼ်ၵႂၢမ်းၸွႆႈၵၼ်ၼႃႇ။ ပိင်ႇၺႃႇမီးတီႈပၢႆမႆႉၼႆႉ ဢဝ် ပေႃးမီးတီႈငဝ်ႈမႆႉၼႆ ဢဝ်လႆႈငၢႆႈငၢႆႈ ၸွင်ႇငၢႆႈႁႃႉ။ ပေႃးမီးတီႈပၢႆမႆႉၼၼ်ႉ ဢဝ်ငၢႆႈႁႃႉ ဢဝ်ယၢပ်ႇႁႃႉ။ ပိင်ႇၺႃႇၼႆႉ မၼ်းမီးသုင်ၼၼ်ႉၼေႃႈ ၼေႃႈ။ လႄႈ ယူႇလွၵ်ႇယူႇလၢႆး ငၢႆႈငၢႆႈလူမ်လူမ်ႁေ တႃႇတေလႆႈပိင်ႇၺႃႇတၢင်းမေႃၼၼ်ႉ မၼ်းလႆႈ တေလႆႈၽိုၵ်းဢဝ် ႁဵၼ်းဢဝ် တေလႆႈပၼ်ၶိင်ႇပၼ်ၶၢဝ်းယၢမ်း ႁဵၼ်းဢဝ် မၼ်းၸင်ႇတေလႆႈဢႃႉ။ ဢူႈႁဝ်းမႄႈႁဝ်းၶဝ်တႄႉၵေႃႈ ၵိူတ်ႇမႃး ၵိူတ်ႇႁဝ်းမႃး ပဵၼ်ၵူၼ်းမႃး သွၼ်ႁႂ်ႈႁဝ်းမေႃလၢတ်ႈၵႂၢမ်း ဢူႈႁဝ်းမႄႈႁဝ်းၶဝ်ၼႆႉ ၸွင်ႇၸႂ်ႈဢမ်ႇၸႂ်ႈ။ ၸဵမ်မိူဝ်ႈႁဝ်းလဵၵ်ႉ ႁဝ်းပႆႇမေႃႁၢင်ႈၼႆၵေႃႈ ၶဝ်လၢတ်ႈပၼ်ႁဝ်း သမ်ႉပၼ်ႁဝ်းတိၵ်းတိၵ်းၵေႃႈ တႃႇႁဝ်းတေမေႃၸုၵ်းၼႆၵေႃႈ ဢူႈမႄႈႁဝ်း ၸွင်ႇသွၼ်ၼႃႇ ဢမ်ႇသွၼ်ၼႃႇ။ ပေႃးၸုၵ်းၼႆဝႃႈ လုၵ်ႈဢွၼ်ႇၼႆႉ ၸဵင်ႇ ၸဵင်ႇၼႆႉ တေသွၼ်ၼၼ်ႉၼႃႇ ဢူႈမႄႈသွၼ်ပၼ်ၵႂၢမ်းႁဝ်းၼႆႉ ၼေႃႈ။ ၵိၼ်ၶဝ်ႈမႃးဝႃႈႁိုဝ်လႃႇ မမ်ႇ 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 လုၵ်ႈဢွၼ်ႇ မၼ်းတေမေႃဢၼ်ငၢႆႈဢၼ်တၢင်း ၼေႃႈ။ ၸဵင်ႇ ၸဵင်ႇ ၸဵင်ႇၼႆၵေႃႈ မၼ်းၵေႃႈပွႆႇမိုဝ်းႁေ ၶႂ်ႈလူမ်ႉ ၶႂ်ႈလူမ်ႉ ဢူႈမႄႈၶိုၼ်းမႄးဢဝ်ပၼ်ႁေ ပီႈဢၢႆႈပီႈၼၢင်းမႄးဢဝ်ပၼ်ႁေ ပေႃးၵိၼ်ၶဝ်ႈၼႆၵေႃႈ ဢမ်ႇ မမ်ႇ မမ်ႇ ဢမ်ႇ မမ်ႇ မမ်ႇ ၼႆၵေႃႈ ၼူမ်းၼူမ်း ၼႆၵေႃႈ သွၼ်ပၼ်မၼ်း သီႇသီႇ ၼႆၵေႃႈ သွၼ် ၸွင်ႇၸႂ်ႈ ဢႄႉ ဢႄႉ ၼႆလႃႇ ဢမ်ႇသွၼ်ၼႃႇ မုၼ်းမုၼ်း ၼႆ ၸွင်ႇသွၼ် ၼႆႉပဵၼ်ၵႂၢမ်းလုၵ်ႈဢွၼ်ႇ ဢူႈမႄႈၶဝ်တႄႉၵေႃႈ ပီႈႁဝ်း ပီႈဢၢႆႈႁဝ်း ပီႈၼၢင်းႁဝ်းၶဝ်ၸိူဝ်းၼႆႉ ပီႈဢၢႆႈတႂ်ႈႁူဝ်ၶဝ် ပီႈၼၢင်းၶၢင်ႈႁူဝ်ၶဝ်ၸိူဝ်းၼႆႉ ၶဝ်သွၼ်ပၼ်ႁဝ်း ႁႂ်ႈႁဝ်းမေႃလၢတ်ႈၵႂၢမ်းဝႆႉ ႁႂ်ႈႁဝ်းမေႃႁႅင်း ႁဝ်းလႆႈႁူႉမႃး ႁူႉၵႂၢမ်းမႃး မေႃလၢတ်ႈမေႃၸႃမႃးၼႆၵေႃႈ ၵူၺ်းၵႃႈ ပိင်ႇၺႃႇတၢင်းသၢင်ႈတၢင်းမေႃၼႆႉၼႆ မၢင်မဵဝ်းၼႆႉ လႆႈႁဵတ်းသင်ၼႆ လႆႈသူင်ႇၵႂႃႇသွၼ်တီႈႁူင်းႁဵၼ်းၼၼ်ႉၼႃႇ၊ လႆႈသူင်ႇၵႂႃႇတီႈ ၵေႃႉဢၼ်ပဵၼ်ၶူးသွၼ်ၼႆႉ မေႃသွၼ်ပၼ်ၼၼ်ႉ လႆႈသူင်ႇၵႂႃႇၵႃႈပုၼ်ႉ။ ၸဵမ်မိူဝ်ႈမိုၼ်းသိုၼ်းၵွၼ်ႇ လၢႆသိုပ်ႇလၢႆႁဵင်ပီ ၵေႃႈပိူၼ်ႈၵေႃႈႁဵတ်းၼၼ် လႆႈၵႂႃႇသွၼ်ႁဵၼ်းဢဝ် တၢင်းသၢင်ႈတၢင်းမေႃ။ ႁဝ်းသွၼ်ဢဝ်တီႈႁိူၼ်းႁဝ်းၼႆႉ မေႃႁႃႉၼႆ မေႃၵေႃႈ မၼ်းမေႃၸေးလႆႈ ၸွင်ႇလႆႈမေႃၸေးလႆႈ။ ဢူႈမႄႈၶဝ်ၵေႃႈ သမ်ႉလူဝ်ႇၵႂႃႇႁဵတ်းၵၢၼ်တၢင်းပၢင်မၼ်း၊ ဢူႈၵေႃႈလူဝ်ႇၵႂႃႇႁၢပ်ႇတၢင်း မႄႈၵေႃႈလူဝ်ႇၵႂႃႇႁဵတ်းတၢင်း။ တွၼ်ႈၼႆႉၵေႃႈ ႁိူၼ်းၼႆႉ မၼ်းၸၢင်ႈပၼ်ၶၢဝ်းယၢမ်း တဵမ်တဵမ်ထူၼ်ႈထူၼ်ႈ လႆႈသွၼ်ႁဵၼ်းလိၵ်ႈ။ ယွၼ်ႉၼၼ်လႄႈ လႆႈသူင်ႇၵႂႃႇတီႈႁူင်းႁဵၼ်း။ သူင်ႇၵႂႃႇတီႈလႂ်။ သူင်ႇၵႂႃႇတီႈႁူင်းႁဵၼ်း။ ၸဵမ်မိူဝ်ႈမိုၼ်းသိုၼ်းၵွၼ်ႇၼေႃႈ ပိူၼ်ႈၵေႃႈသူင်ႇၵႂႃႇတီႈႁူင်းႁဵၼ်း။ လုၵ်ႈၸဝ်ႈလုၵ်ႈၸွမ်ၶဝ်ၼႆႉၵေႃႈ ပိူၼ်ႈၵေႃႈသူင်ႇၵႂႃႇသွၼ်တီႈႁူင်းႁဵၼ်း လုၵ်ႈၸဝ်ႈလုၵ်ႈၸွမ် ႁဵတ်းၼႆ။ မိူင်းႁဝ်း သမ်ႉဝႃႈ မိူင်းပိူၼ်ႈသမ်ႉဝႃႈ ၼေႃႈ ပၢႆးပိင်ႇၺႃႇၼႆႉ ပိူၼ်ႈဝႆႉပဵၼ်ပိူင်လူင်မၼ်း ပိူၼ်ႈဝႆႉႁႂ်ႈၵူၼ်းႁဝ်း မီးၵႃႈမီးၶၼ် ပိူၼ်ႈဝႆႉပဵၼ်ပိူင်လူင်မၼ်း။ မၢင်မိူင်းၼႆႉ ပေႃးဝႃႈ ၶိုၼ်ႈႁူင်းႁဵၼ်းၼႆႉ လူင်ပွင်ၸိုင်ႈၼႆႉ ဢွၵ်ႇပၼ်မူတ်းမူတ်း လုၵ်ႈႁဵၼ်းၼႆႉ။ ဢၼ်ပဵၼ်မိူင်း ဢၼ်ပဵၼ်သထေးၼၼ်ႉၼႆႉ ၶဝ်ဢွၵ်ႇပၼ်မူတ်းမူတ်း။ တေၶိုၼ်ႈၸၼ်ႉလႂ်ၼႆၵေႃႈ လုၵ်ႈႁဵၼ်းၼႆႉ ၼေႃႈ ၸဵမ်ထူင်ပႃး ၸဵမ်ပပ်ႉလိၵ်ႈ ပဵၼ်ပပ်ႉႁဵမ် ၸဵမ်ၶူဝ်းၼုင်ႈ ၸဵမ်သွၵ်ႈတိၼ် ၸဵမ်သုတ်ႉၶူဝ်းၼုင်ႈ ၸိူဝ်းၼႆႉ လူင်ပွင်ၸိုင်ႈ ဢွၵ်ႇပၼ်မူတ်း။ မိူင်းဢၼ်ၶိုၼ်ႈယႂ်ႇၼၼ်ႉ ပိူၼ်ႈပၼ်ႁႅင်းပိင်ႇၺႃႇ ပိူၼ်ႈပၼ်ႁႅင်းပိင်ႇၺႃႇ ႁႂ်ႈလႆႈမေႃႁဵၼ်းဢဝ် သွၼ်ဢဝ် ပိူၼ်ႈတိုၵ်းသူၼ်းၵၼ် ႁႂ်ႈလႆႈမေႃပိင်ႇၺႃႇ။ ပေႃးထိုင် ၶိုၼ်ႈထိုင်ၸၼ်ႉၸွမ်ၼႆၵေႃႈ လူင်ပွင်ၸိုင်ႈ ဢွၵ်ႇပၼ်မူတ်းမူတ်းၵေႃႈမီးယူႇ မၢင်မိူင်း မၢင်မိူင်းၼႆႉ မိူၼ်ၸိူင်ႉမိူင်းၶူဝ်းဝေးၶဝ် သင်ၶဝ်ၸိူဝ်းၼႆႉ မိူင်းပူႇတၢၼ်ႇၶဝ်ၸိူဝ်းၼႆႉ ႁဝ်းၵႂႃႇလႄႇမႃးမိူင်းပူႇတၢၼ်ႇၼႆၵေႃႈ လူင်ပွင်ၸိုင်ႈၶဝ်ၼႆႉ ပေႃးလုၵ်ႈႁဵၼ်းၼႆႉ ဢွၵ်ႇပၼ်မူတ်း။ ၵေႃႈပေႃးထိုင်ၸၼ်ႉၸွမ် ပေႃးဢွၵ်ႇယဝ်ႉၸၼ်ႉၸွမ်မႃးၵေႃႈ ၶႃႈလႆႈၵၢၼ်ၵေႃႈ ပိူၼ်ႈတမ်းဝၢင်းပၼ်ၵမ်းလဵဝ် ပိူၼ်ႈႁၵ်ႉသႃ ၵူၼ်းမိူင်း ပိူၼ်ႈဢဝ်ပိင်ႇၺႃႇၼႆႉ ႁဵတ်းပဵၼ်ပိူင်လူင်မၼ်း။ မၢင်မိူင်း မၢင်မိူင်းၵေႃႈ ၸွႆႈပၼ်ၼိုင်ႈၶိုင်ႈ၊ မၢင်မိူင်းၵေႃႈ ၸိူဝ်းဢၼ်ပဵၼ်မိူင်းၽၢၼ် ပေႃးပၼ်ႁႅင်းပိင်ႇၺႃႇၵေႃႈ မၼ်းၵေႃႈမီးၵူႈမဵဝ်း။ ဝၢၼ်ႈမိူင်းဢၼ်ၵေႃႈ မၼ်းၵေႃႈဢမ်ႇမိူၼ်ၵၼ်။ ၵူၺ်းၵႃႈ ပိင်ႇၺႃႇ တၢင်းသၢင်ႈတၢင်းမေႃ ဢၼ်ဝႃႈၼၼ်ႉ မၼ်းၵေႃႈၶိုၼ်ႈယႂ်ႇမႃးၵူႈမဵဝ်းမဵဝ်း။ သွၼ်ႁဵၼ်းဢဝ်ၵေႃႈ မၼ်းၵေႃႈၼမ် မီးတၢင်းႁဵၼ်းတၢင်းၼမ်တႄႉ။ ႁႂ်ႈၵေႃႉလဵဝ် ၵႂႃႇႁဵၼ်းႁူႉမေႃသဵင်ႈသဵင်ႈၼႆၵေႃႈ မၼ်းၵေႃႈဢမ်ႇပဵၼ်လႆႈ။ ၵူၺ်းၵႃႈ ဢၼ်ႁဝ်းၵိုင်ႇမေႃၼၼ်ႉ လူဝ်ႇလႆႈမေႃ တွင်ႈလူဝ်ႇလႆႈမေႃ ဢၼ်ၵိုင်ႇမေႃၼၼ်ႉ။ ဢဝ်ၶိုပ်ႈၽႂ်ၶိုပ်ႈမၼ်း။ ဢၼ်မိူင်းႁဝ်းလူဝ်ႇမေႃ မၢင်မဵဝ်းၼႆႉ မိူင်းပိူၼ်ႈမီးၵေႃႈၸၢင်ႈမီး။ မၢင်မဵဝ်း ဢၼ်မိူင်းပိူၼ်ႈလူဝ်ႇမေႃ ႁဝ်းမႃးမေႃဝႆႉမိူင်းႁဝ်းၵေႃႈ မၼ်းၵေႃႈဢမ်ႇၶဝ်ႈတၢင်းတိုဝ်းၵေႃႈ မၼ်းၵေႃႈပဵၼ်ၼႃႇ။ ၵွပ်ႈၼၼ်ဝႃႈ ႁဝ်းလူဝ်ႇႁူႉဝႆႉ ဢေႃႈ ပိင်ႇၺႃႇတၢင်းသၢင်ႈတၢင်းမေႃၼႆႉ တႃႇတေမေႃမၼ်းၼၼ်ႉ ပိင်ႇၺႃႇမီးတီႈပၢႆမႆႉ ၽႂ်ၵႆႉၵေႃႈမၼ်းလႆႈ ဢၼ်ဝႃႈၼၼ်ႉ။ ပေႃးႁဝ်းဢမ်ႇၵႆႉႁဵၼ်းၼႆၵေႃႈ မၼ်းလႆႈ။ ၵူၺ်းၵႃႈ တႃႇတေႁဵၼ်း ဢဝ်လိၵ်ႈလၢႆးပၢႆပဵၼ်ဝႃႈၼၼ်ႉ ႁဵတ်းၼႆ သမ်ႉဝႃႈ ၵႂႃႇႁဵၼ်းလိၵ်ႈ ၵႂႃႇႁဵၼ်းပိင်ႇၺႃႇၼႆႉ ႁဵၼ်းလိၵ်ႈဢၼ်ဝႃႈၼၼ်ႉ ၶွင်ၵူႈသိုပ်ႇၵူႈပၢၼ်ပၢၼ် ပိူၼ်ႈၵေႃႈ တွင်းမၢႆဝႆႉ တႅမ်ႈဝႆႉၼႂ်းပပ်ႉၼႂ်းၽိုၼ်လိၵ်ႈ ပိူၼ်ႈၵေႃႈဢိတ်ႇဝႆႉ ပိူၼ်ႈၵေႃႈသိမ်းဝႆႉၼႂ်းၼၼ်ႉၼႆႉ မၼ်းၵေႃႈမၼ်ႈၵိုမ်းဝႆႉလႄႈ တႄႉဝႃႈ ၵႂႃႇႁဵၼ်းလိၵ်ႈ ဝႃႈၸိူင်ႉၼႆ တေလႆႈႁဵၼ်းလိၵ်ႈဢၼ်ဝႃႈၼၼ်ႉ မိူၼ်တင်းဝႃႈ ႁဵၼ်းဢဝ်တၢင်းႁူႉ တီႈၼႂ်းလိၵ်ႈ။ ႁဵၼ်းဢဝ်တၢင်းႁူႉတီႈၼႂ်းလႂ်။ တၢင်းႁူႉၼႆႉ မၼ်းမီးတီႈၼႂ်းလိၵ်ႈ ႁဵတ်းသင်လႄႈ မီးၼၼ်ႉၼၼ်ႉ ပိူၼ်ႈတႅမ်ႈဝႆႉ လၢႆသိုပ်ႇလၢႆပၢၼ် ၸဵမ်မိူဝ်ႈပိူၼ်ႈသိုၼ်းၵွၼ်ႇ ပိူၼ်ႈတႅမ်ႈဝႆႉ ပိူၼ်ႈၵေႃႈသိုပ်ႇၵဵပ်းဢဝ်မႃး။ ဢၼ်လႂ်လူဝ်ႇၵေႃႈ ပိူၼ်ႈတိုၼ်းမီးၽိူမ်ႉထႅင်ႈ ထႅမ်သႂ်ႇထႅင်ႈ ႁဵတ်းသႂ်ႇထႅင်ႈၼႆ ၸင်ႇဝႃႈ လူဝ်ႇလႆႈမေႃ ပိင်ႇၺႃႇတၢင်းသၢင်ႈတၢင်းမေႃ။ ပေႃးႁဝ်းမေႃလိၵ်ႈၵၼ်ဝႃႈၼၼ်ႉ မိူဝ်ႈၵွၼ်ႇၵေႃႈ ႁဝ်းၵေႃႈယၢမ်ႈငိၼ်းမႃး ပီႈဢၢႆႈႁဝ်းၶဝ် ပီႈၼၢင်းႁဝ်းၶဝ် ၸိူဝ်းလုၼ်ႈပၢၼ်ယႂ်ႇသေ ၶဝ်ၵေႃႈၶႆႈၼႄႁဝ်း ၼႂ်းပပ်ႉမၢင်ၸိူဝ်း မၢင်ၸိူဝ်းၵေႃႈ ယႃႇလႆႈႁၼ်တႅမ်ႈဢေႃႈ။ ၵူၺ်းၵႃႈ ႁဝ်းဢမ်ႇတွင်းပပ်ႉမၼ်းဢႃႈ ပဵၼ်ၼႂ်းႁၵ်ႉၵၼ် ပိူဝ်ႈတၢင်းၵိၼ်ၼႃႇ ပပ်ႉသင်တႄႉၵေႃႈဢမ်ႇႁူႉၼႃႇ။ ၼၼ်ႉတႅမ်ႈၼႄ ပၢၼ်ၸပၢၼ်ႇၼေႃႈ ပၢၼ်ၸပၢၼ်ႇၼၼ်ႉ ၸပၢၼ်ႇၶဝ်ၼႆႉ ၶဝ်ပၢႆႈဢဝ်ၼႃႇ ၶဝ်ပၢႆႈႁႂ်ႈ ၶဝ်ၶႂ်ႈမွတ်ႇႁွႆးတိၼ်ၶဝ် ၶဝ်ဢမ်ႇၶႂ်ႈႁႂ်ႈပိူၼ်ႈႁူႉတၢင်းၵႂႃႇၶဝ်ၼႆ ၶဝ်မႃးၽႅဝ်တီႈဝၢၼ်ႈဢၼ်ၼိုင်ႈ သမ်ႉတေလႆႈၶၢမ်ႈၶီႇႁိူဝ်းၶၢမ်ႈ ၶီႇသင်ၶၢမ်ႈ ၶီႇႁိူဝ်းၶၢမ်ႈၼမ်ႉဢႃႈ။ ၵမ်းၼႆႉ ၶဝ်ၵေႃႈမႃးႁွင်ႉ မႃးႁၼ်ၵူၼ်းပႂ်ႉတီႈတႃႈၼၼ်ႉ ၶဝ်ၵေႃႈဝႃႈ ဢဝ်ႁဝ်းၶၢမ်ႈပၼ်ၽၢႆႇပုၼ်ႉလႄႈ ၼႆဝႃႈ။ ႁဝ်းတေၶၢမ်ႈပၼ် ဢဝ်ၶၢမ်ႈပၼ်ၼႆ ႁဝ်းတေပၼ်ငိုၼ်းမႂ်း ဢဝ်ႁဝ်းၶၢမ်ႈပၼ်ၽႂ်းၽႂ်းလႃႈ မၼ်းၵေႃႈၼႅတ်ႈဝၢႆႇၶတ်းႁိူဝ်းမၼ်းၼႆႉ ၶၢမ်ႈပၼ် ၽႅဝ်မႃးၽင်ႇၼႆႉ မႂ်းၶိုၼ်းၵႂႃႇႁပ်ႉၵူၼ်းႁဝ်းၽၢႆႇပုၼ်ႉလႄႈ မႂ်းထႅင်ႈပႂ်ႉထႅင်ႈၸုမ်းတေမႃး ၼႆဝႃႈ။ မၼ်းၵေႃႈပႂ်ႉဝႆႉ ၸုမ်းၽၢႆႇလင်ၼၼ်ႉ တေပၼ်ငိုၼ်းမႂ်းၼမ်ၼမ်ၼႃႇ ႁဝ်းလူဝ်ႇၵႂႃႇၼႄတိူဝ်ႉၼႆ။ ဢေႃႈ ဢေႃႈ မၼ်းၵေႃႈပႂ်ႉဝႆႉ။ ၸုမ်းမၼ်းမၢႆၼိုင်ႈၼၼ်ႉ ဝႃႈၸိူင်ႉႁိုဝ်ၼႆ တႅမ်ႈလိၵ်ႈဝႆႉပၼ်မၼ်းၽိုၼ်ၼိုင်ႈဝႃႈ။ တႅမ်ႈႁႂ်ႈဝႆႉပၼ်မၼ်း တႅမ်ႈလိၵ်ႈဝႆႉပၼ်မၼ်း မၼ်းၵေႃႈယိပ်းမႃးဢဝ်လိၵ်ႈၼႆႉၼႄလႃႈ။ ပေႃးၼၼ်လႄႈ ၶဝ်လႆႈပၼ်ငိုၼ်းမႂ်း မၼ်းၵေႃႈပႂ်ႉတီႈတႃႈၼၼ်ႉ ၸုမ်းၸပၢၼ်ႇၶဝ်မႃး လၢႆၸုမ်းလၢႆၸုမ်း မၼ်းဢဝ်ၶၢမ်ႈ ဢဝ်ၶၢမ်ႈ ၸုမ်းၵမ်းလိုၼ်းသုတ်းဢႃႈၼႆဝႃႈ။ မၼ်းဢဝ် ပေႃးထိုင်ၸုမ်းၵမ်းလိုၼ်းသုတ်းၵေႃႈ မၼ်းၵေႃႈဢဝ်လိၵ်ႈၼၼ်ႉၼႄ ၶဝ်ၸိူဝ်းၼၼ်ႉၵေႃႈ မႃးတူၺ်းလိၵ်ႈဢၼ်မၼ်းၼႄၼၼ်ႉ မၼ်းၵေႃႈဢဝ်ၶၢမ်ႈမႃးၽႅဝ်ၽၢႆႇၼႆႉယဝ်ႉၼႆ ၸိူဝ်းၶဝ်ၼၼ်ႉ တေပူၼ်ႉၵႂႃႇယဝ်ႉၼႆၵေႃႈ လိၵ်ႈၼၼ်ႉတႅမ်ႈဝႆႉ လိၵ်ႈၸပၢၼ်ႇၼႃႇ။ လိၵ်ႈသင် ၵူၼ်းမိူင်းႁဝ်း ၸွင်ႇသမ်ႉမေႃလိၵ်ႈၸပၢၼ်ႇ မေႃ မေႃၼႆ လိၵ်ႈၼၼ်ႉတႅမ်ႈဝႆႉဝႃႈႁိုဝ်ၼႆ ဢၢႆႈၵေႃႉသူင်ႇႁိူဝ်းႁဝ်း ၽၢႆႇႁိူဝ်းဢဝ်ႁဝ်းၶၢမ်ႈၼမ်ႉၼႆႉ မၼ်းႁူႉသဵၼ်ႈတၢင်းၵႂႃႇႁဝ်းဢေႃႈ ၵွႆမၼ်းပႅတ်ႈလႄႈ ဝႃႈၸိူင်ႉၼႆဝႃႈ။ ဢဝ်တၢႆပႅတ်ႈလႄႈ မၼ်းႁူႉလိၵ်ႈၼႆႉၼေႃႈ၊ ပေႃးႁူႉလိၵ်ႈတႄႉ ၸွင်ႇတေၶၢမ်ႇပႂ်ႉဢႃႈ။ ၼႆႉမၼ်းပဵၼ် ႁူႉလိၵ်ႈၼႆႉ မၼ်းမိူၼ်ၼႆ။ ၵႃႈႁူႉလိၵ်ႈၼႆႉၵေႃႈ သမ်ႉလူဝ်ႇႁူႉတႄႉတႄႉၼႅတ်ႈၼႅတ်ႈ လူဝ်ႇႁူႉတီႈပွင်ႇမၼ်းတႄႉတႄႉ။ ပေႃးႁူႉတီႈပွင်ႇမၼ်းၽိတ်းၵေႃႈ ၸၢင်ႈပၵ်းၶိတ်းဝႃႈ၊ ၸၢင်ႈပၵ်းၶိတ်း ၸၢင်ႈပၵ်းၶိတ်း။ တူဝ်ယၢင်ႇပဵၼ်ဢၼ်လႂ်ၼႆႉ တူဝ်ယၢင်ႇၼႆႉ ႁဝ်းယႃႇပေတူၺ်းၵႆဢႃႈ၊ ႁဝ်းတူၺ်း ၸဝ်ႈသြႃႇတႃသႅင်ၵေႃႈႁူႉဢႃႈ။ ၸွင်ႇသူယၢမ်ႈထွမ်ႇတြႃး ၸဝ်ႈသြႃႇတႃသႅင်။ မၼ်းၸဝ်ႈပိူၼ်ႈထၢမ် မၼ်းၵႂႃႇႁိူၼ်းသထေးဝႃႈ၊ ပိူၼ်ႈထၢမ် ၵိၼ်ၽၵ်းသင်ၶႃႈဢေႈ။ မၼ်းတွပ်ႇဝႃႈ ၵိၼ်ၽၵ်းငႄႈ ၼႆဝႃႈ။ ၵိၼ်ၽၵ်းသင်ၵေႃႈ သထေးဢမ်ႇႁူႉ။ ဢလူဝ်း ၽၵ်းငႄႈၼႆႉ ၽႅင်ၶႃႈၼႃႇ ဢမ်ႇလၢတ်ႈ။ ၶႃႈလႄႈ ႁဝ်းတေပၼ်ၶႃႈ ယွၼ်းမဵဝ်းၼႆႉ မဵဝ်းၼႆႉ မဵဝ်းၼႆႉ မဵဝ်းၼႆႉ။ ပေႃးဝႃႈ ၸဝ်ႈၵဝ်ႇၶႂ်ႈလႆႈသင်ၵေႃႈ ႁဝ်းၶႃႈတေပၼ်ၶႃႈ ၽၵ်းငႄႈၼႆႉ။ ၼၢႆးၼႆႉ မၼ်းႁူႉ ၼၢႆးသထေး ၼၢႆးသထေးၵေႃႈ ဢမ်ႇႁူႉ ၽၵ်းငႄႈၼႆႉ ဢမ်ႇႁူႉမႃး။ ဢလူဝ်း ၵဝ်ၶႂ်ႈႁူႉၼႃႇ ပေႃးၶူမ်းလိတ်းလိတ်းဢဝ်ၼႆႉ။ လုင်းႁဝ်းၵေႃႈ ၶႂ်ႈလႆႈသင်ၶႃႈလႃႇ မႃးထၢမ်။ ႁဝ်းၶႂ်ႈလႆႈမႃႉ ၼႆဝႃႈႁေ။ ပၼ်ၼေႃႈ မႃႉတူဝ် ၽၵ်းငႄႈၼႆႉ လၢတ်ႈၶႃႈလႄႈ။ မၼ်းဝႃႈ ၽၵ်းငႄႈၼႆႉ ပဵၼ်ၽၵ်းပိုၵ်ႉ ၼႆဝႃႈ။ ပဵၼ်ၽၵ်းသင်။ ဝူဝ်းဝႃႈ မႃႉဝႃႈ ၵႂၢႆးဝႃႈၼႆ ပေႃးဢမ်ႇပႆႇငႄႈၼႆ ပိူၼ်ႈပိုၵ်ႉဢႃႈ။ ၸဝ်ႈသြႃႇတႃသႅင်ၼႆႉ မၼ်းတၢင်ႇၸွမ်းႁၼ်ႁႅင်းလႃႈ၊ တၢင်ႇၸွမ်းႁၼ်ၼႆၵေႃႈ လိၵ်ႈႁဝ်းမိူဝ်ႈၵွၼ်ႇ မၼ်းတႅတ်ႈ မၼ်းတၢႆတူဝ်၊ တႅမ်ႈမဵဝ်းၼိုင်ႈ ဢွၵ်ႇမဵဝ်းၼိုင်ႈ၊ တႅမ်ႈၼိုင်ႈမဵဝ်းၵေႃႈ မၼ်းဢွၵ်ႇလႆႈသၢမ်သီႇမဵဝ်း တီႈပွင်ႇမၼ်း။ မိူဝ်ႈၵွၼ်ႇၼႆႉ မၼ်းပဵၼ်ၼၼ်ၼေႃႈ။ မၼ်းၸဝ်ႈပဵၼ်တႃၸဵပ်းဝႃႈ၊ ပဵၼ်တႃၸဵပ်းတႃလႅင်ၼႆႉ ပဵၼ်ၼင်ႇၼႆ။ တႃၸဵပ်းတႃလႅင်ၼႆႉ ၵႂႃႇၸူးတီႈသြႃႇ ပူႇသြႃႇၵေႃႈ တေပဵၼ်ပူႇသြႃႇမဵဝ်းလႂ် တေဢမ်ႇႁူႉ ပိူၼ်ႈႁွင်ႉပူႇသြႃႇၼမ်ႉလိပ်းၼႆ။ ပူႇသြႃႇၵေႃႈ လႅပ်ႈတေပဵၼ်ပူႇသြႃႇၼမ်ႉလိပ်းၼႆ။ ၸင်ႇၼႆၵေႃႈ တူၺ်းပဵၼ်ႁၢင်ႈဢႃႈ လုၵ်ႈဢွၼ်ႇသူၼႆႉ ပဵၼ်ၼႆ ပဵၼ်ၼႆ လီ လီ ၼႆဝႃႈ။ တႃပွၵ်ႈမႃး ပဵၼ်တႃၸဵပ်းမႃး မၼ်းၸၢင်ႈၵႂႃႇ လုၵ်ႈဢွၼ်ႇၵေႃႉၼႆႉ ၼႃႇ ၵူၼ်းတီႈႁိူၼ်းၶဝ်ၵႂႃႇ တေလႆႈႁဵတ်းႁိုဝ်ၶႃႈသြႃႇၼႆ။ တႅမ်ႈလိၵ်ႈပၼ်ၵႂႃႇၼႆဝႃႈ သြႃႇတႅမ်ႈမႃး ၼႃႈႁေ သမ်ႉၸမ်ႈၼိူဝ်မဵတ်ႉၼိုင်ႈၼႃႇ ၼေႃႈ၊ သမ်ႉပဵၼ်ၵႃႉႁေ တၢင်ႇႁေ တိုတ်ႉႁေ ၼႃႈၽႅတ်ႈႁေၼႃႇ။ တႅမ်ႈဝႆႉ ၼႃႈ ၸမ်ႈၼိူဝ်မဵတ်ႉၼိုင်ႈ သမ်ႉထႅင်ႈၼႃႈထႅင်ႈတူဝ်ၼိုင်ႈ ၼေႃႈ၊ ၸမ်ႈၼိူဝ်ထႅင်ႈမဵတ်ႉၼိုင်ႈ ၼေႃႈ။ ၵမ်းၼႆႉ သမ်ႉတႅမ်ႈၵႃႉတၢင်ႇႁေ တိုတ်ႉႁေ ၼႃႈၽႅတ်ႈႁေၼႃႇ၊ ဢဝ်ၼႆႉယွတ်ႇပၼ်တႃမၼ်းၼႆဝႃႈ ၼေႃႈ။ သမ်ႉ ပေႃးတူၺ်းတႄႉ မၼ်းတေတႅမ်ႈဝႆႉ ၼႃႈႁေ ၸမ်ႈၼိူဝ်ႁေ ၸမ်ႈတႂ်ႈ ဢၼ်တႃႇၽၢႆႇတၢင်းတူဝ်ၽၢႆႇၼႃႈၼႆႉ ပႃးၸမ်ႈတႂ်ႈၼႆႉ ပဵၼ်ၼမ်ႉ ပဵၼ်သင်ၵေႃႈ ထႅင်ႈတူဝ် သမ်ႉတႅမ်ႈၼႃႈႁေ သမ်ႉၸမ်ႈၼိူဝ်လၢႆလၢႆၵူၺ်း၊ သမ်ႉထႅင်ႈတူဝ် သမ်ႉပဵၼ် ၵႃႉႁေ တၢင်ႇႁေ သမ်ႉတိုတ်ႉႁေၼႆ။ ၵူၼ်းလူင်ၼၼ်ႉ ၼမ်ႉတႄႉ ၼမ်ႉဢဝ်ႁေ ၼမ်ႉဢဝ်တႄႉ ဢမ်ႇႁူႉ တႃဢဝ်ၶၢတ်ႈတႃ တႃဢဝ်ႁႅင်း တႃဢဝ်ၶၢတ်ႈတႃ တီႈတႄႉ ၶိင်းသႅင်တႅမ်ႈမႃးပၼ်တႄႉ ၼေႃႈ ႁႂ်ႈဢဝ်ၼမ်ႉ သင်ၼႆၵႃႈ ၼမ်ႉၵိူၼ်ႇၼေႃႈ ၼမ်ႉၵိူၼ်ႇတူ ၼမ်ႉႁင်ၵေႃႈ ပေႃးၵၢင်ၼႂ်ၸဝ်ႈ ပေႃးၶၢဝ်းၵတ်းၼႆႉ ႁဝ်းမီး ႁဝ်းသွတ်ႇႁူဝ်ႉႁဝ်းဝႆႉၼၼ်ႉ ၵိူၼ်ႇႁူဝ်ႉၼၼ်ႉ ၼမ်ႉသႂ်သႂ်ဢွၼ်ႇယွႆႉဝႆႉ ၸိူင်ႉၼၼ်ၸွင်ႇမီး။ ၼမ်ႉၶေႃဝႆႉၼႃႇ ႁႂ်ႈဢဝ်ၼမ်ႉၵိူၼ်ႇၼႆဝႃႈ ၼေႃႈ ႁႂ်ႈဢဝ်ၼမ်ႉၵိူၼ်ႇၶၢတ်ႈတႃၼႆဝႃႈ။ ဢၼ်လိင်းတႅမ်ႈၵေႃႈ ၼႃႈတၢင်ႇႁေ ဢၼ်ႁေသမ်ႉ ၵၢင်ႉႁေ တိုတ်ႉႁေ တၢင်ႇႁေ ၼႃႈၽႅတ်ႈႁေ ႁႂ်ႈဢဝ်ၼမ်ႉဢၼ်ၼၼ်ႉ ၶၢတ်ႈပၼ်ၼႆဝႃႈ။ ဝႃႈၼမ်ႉၵိူၼ်ႇၼႆၵေႃႈ ႁႂ်ႈဢဝ်ၼမ်ႉၵိူၼ်ႇၼႆႉလၢင်ႉတႃ မၼ်းၵတ်းၼႃႇ ပေႃးဢဝ်ၼၼ်ႉလၢင်ႉတႃၼႆ တႃၵေႃႈမၼ်းတေလႅင်းမႃး တႃၸဵပ်းၵေႃႈတေႁၢႆၼႆၵေႃႈ ၵူၼ်းၼၼ်ႉ မေႃလိင်းလီလိင်း သမ်ႉမႃးၽတ်း သမ်ႉမႃးႁႂ်ႈဢဝ်ၼၢမ်ၵိူၼ်ႇဝႆႉ ဢဝ်သင်ၶၢတ်ႈပၼ်။ ဢူဝ်း ၵႂႃႇတဵပ်းဢဝ်ၼၢမ်ၵိူၼ်ႇႁေ မႃးယွတ်ႇသႂ်ႇတႃ တႃႁႃးၼႆႉ ႁဵတ်းႁႂ်ႈၵွႆၽီၼႃႇ ၸဝ်ႈဝႃႈ ၸဝ်ႈသုၶမ်းၼႃႇ ဝႃႈတီႈႁဝ်းဢႃႈ ႁဝ်းယင်းတီႈမိူင်းပဵင်း ပဵၼ်သြႃႇတႃသႅင် ၽဝမၼ်းၸဝ်ႈၵႂႃႇၼေႃႈ။ ၼႆႉ ပေႃးဢဝ်တီႈပွင်ၽိတ်းၵေႃႈ မၼ်းလႆႈ။ ၸင်ႇဝႃႈ ပိင်ႇၺႃႇ တၢင်းၸၢင်ႈတၢင်းမေႃၼႆႉ ၵူၼ်းႁဝ်း ယူႇလၢႆလၢႆ မၼ်းမေႃလႆႈ တေလႆႈၵႂႃႇႁဵၼ်းသွၼ်ၼႆႉ။ ပေႃးဢမ်ႇမီးသြႃႇသွၼ်ပၼ်ၼႆ မၼ်းမေႃၵေႃႈ မၼ်းတေဢမ်ႇတူၵ်းလွၵ်း ဢမ်ႇတူၵ်းဢႅၵ်ႇ။ ၵွပ်ႈၼႆ တေလႆႈမႃးမီးပၵ်းပိူင်လီလီႁေ ႁဵၼ်းပၼ်သွၼ်ပၼ်ၼႆ ၵူၼ်းႁဝ်း မၼ်းတေမီးတၢင်းမေႃမႃး။ ပေႃးဝႃႈၵူၼ်းႁဝ်းၼႆႉ မီးတၢင်းမေႃမႃးၼႆၵေႃႈ တၢင်းႁူႉႁဝ်းၵေႃႈ မၼ်းၵေႃႈမိူၼ်ၵၼ်၊ ၵူၼ်းႁဝ်းၵေႃႈ ဢမ်ႇပေႃးသွၼ်ယၢပ်ႇဢေႃႈ။ ၸွင်ႇၸႂ်ႈဢမ်ႇၸႂ်ႈ။ တၢၼ်ႇတေလႆႈလၢတ်ႈ 10 ၶေႃႈၼႆ ပိူၼ်ႈၵူၼ်းမီးပိင်ႇၺႃႇၼႆႉ လၢတ်ႈၶေႃႈသွင်ၶေႃႈၵေႃႈ မၼ်းၵေႃႈယဝ်ႉဢႃႈ။ ပေႃးၵူၼ်းမီးပိင်ႇၺႃႇၼႆႉ လၢတ်ႈဢဝ် သူၽူႈၶႂ်ႈသိုပ်ႇၵေႃႈ ၵေႃႈဢမ်ႇပႆႇပွင်ႇၸႂ်။ တႄႉဝႃႈ မိူင်းၼိုင်ႈ လုၵ်ႈၶိူဝ်းၼိုင်ႈၶိူဝ်းၼႆႉ လူဝ်ႇလႆႈမီး ၵူၼ်းမီးပိင်ႇၺႃႇတၢင်းႁူႉ ၽဵင်ႇၵၼ်ဢေႃႈ။ ပေႃးဢမ်ႇႁဵတ်းၸိူင်ႉၼႆ ပူၵ်းပွင်ပၼ် လုၵ်ႈႁဝ်းလၢၼ်ႁဝ်း ၸိူဝ်ႉႁဝ်းၶိူဝ်းႁဝ်း ဢၼ်ဝႃႈၼၼ်ႉ မၼ်းတေဢမ်ႇၶိုၼ်ႈယႂ်ႇလႆႈ။ တႃႇတေႁဵၼ်းသွၼ် တေႁဵၼ်းလၢႆးၼႃႇ ႁဝ်းယူႇၵႃႈႁိူၼ်းႁဝ်းသွၼ် ဢဝ်ႁဵၼ်းဢဝ်ၼႆ ပွင်ႇဝႃႈမၼ်းတဵမ်ထူၼ်ႈ။ ႁဝ်းတေလႆႈၵႂႃႇႁႃႁဵၼ်း တီႈဢၼ်မီးႁူင်းႁဵၼ်း။ ယွၼ်ႉၼၼ်လႄႈ မၢင်ၸိူဝ်းၵေႃႈ ယူႇတီႈဝၢၼ်ႈၽႂ်ဝၢၼ်ႈမၼ်း လႆႈႁဵၼ်းၸၼ်ႉငဝ်ႈ။ ပေႃးၸၼ်ႉသုင်မႃး တီႈဝၢၼ်ႈၼႆႉဢမ်ႇမီးၵေႃႈ လႆႈၵႂႃႇႁဵၼ်းဢၼ်တီႈဝၢၼ်ႈယႂ်ႇဢိတ်းၼိုင်ႈ။ ပေႃးသမ်ႉၸၼ်ႉသုင်မႃးၼၼ်ႉ တီႈဝၢၼ်ႈယႂ်ႇၼၼ်ႉဢမ်ႇမီးၵေႃႈ သမ်ႉၵႂႃႇႁဵၼ်းၼႂ်းဝဵင်း။ ယဝ်ႉ ပေႃးၸၼ်ႉသမ်ႉသုင်မႃးထႅင်ႈ ၼႂ်းဝဵင်းၼၼ်ႉဢမ်ႇမီးၵေႃႈ ၵႂႃႇတီႈဝဵင်းယႂ်ႇဝဵင်းလူင်။ ပေႃးတီႈဝဵင်းယႂ်ႇဝဵင်းလူင်ဢမ်ႇမီးၵေႃႈ လႆႈၵႂႃႇတီႈငဝ်ႈၸိုင်ႈဝဵင်း။ ဢဝ် ပေႃးတီႈငဝ်ႈၸိုင်ႈဝဵင်း တၢင်းမေႃမၼ်းဢမ်ႇမီးၵေႃႈ လႆႈၵႂႃႇႁႃႁဵၼ်းၼွၵ်ႈမိူင်း။ မၼ်းၵႂႃႇပဵၼ်ၸၼ်ႉပဵၼ်ၸၼ်ႉ ပိူၼ်ႈဝႆႉၵႃႈၶၼ်ပိင်ႇၺႃႇ တၢင်းသၢင်ႈတၢင်းမေႃ မေႃဝႆႉ လီသေဝႆႉမေႃ။ ပိင်ႇၺႃႇတၢင်းမေႃမၼ်း မေႃဝႆႉၼႆ လီသေဝႆႉႁင်ၵေႃႈ လီသေဝႆႉမေႃ။ တႄႉႁဝ်းမေႃမႃးၼႆၼၼ်ႉ ၵူၼ်းႁဝ်း ပေႃးဢမ်ႇမီးတၢင်းႁူႉတၢင်းမေႃၼႆ ႁဝ်းဢမ်ႇႁတ်းႁၢၼ်ဝႆႉ။ ပေႃးဢမ်ႇမီးတၢင်းႁူႉတၢင်းႁၢၼ်ၼႆ ၶီႈယၢၼ်ဝႃႈ။ ပေႃးဢမ်ႇမီးတၢင်းႁူႉတၢင်းႁၢၼ်ၼႆ မၢႆၼိုင်ႈၼႆ ဢမ်ႇႁတ်းႁၢၼ်၊ မၢႆသွင်ၼႆ ၶီႈယၢၼ်၊ မၢႆသၢမ်ၼႆ ၶီႈၵူဝ်။ သၢမ်ဢၼ်ၼႆႉ ပေႃးဢမ်ႇမေႃၼႆ ပေႃးဢမ်ႇမီးတၢင်းမေႃၼႆ ပေႃးဢမ်ႇမီးပိင်ႇၺႃႇ မၼ်းဢမ်ႇႁတ်းႁၢၼ်ဝႃႈ ၵူၼ်းႁဝ်းၼႆႉ။ တွင်းဝႆႉလႃႈ ပေႃးဢမ်ႇမီးပိင်ႇၺႃႇ ဢမ်ႇႁတ်းႁၢၼ်။ တူၺ်းလေႃႇ ၵူၼ်းႁဝ်းဝၢၼ်ႈၼွၵ်ႈၼႃးပၢင်ႇ မေႃၵႂၢမ်းမၢၼ်ႈၼႆၵေႃႈ ပေႃးမၢၼ်ႈမႃးတွင်ႈမႃးထၢမ်ၼႆ ၸွင်ႇၵူဝ်ႁႃႉ ဢမ်ႇၵူဝ်။ ၵူဝ် ထၢမ်သင်ၵေႃႈဢမ်ႇႁူႉ။ ပေႃးမေႃၼႆ ႁဝ်းၵေႃႈလၢတ်ႈ ဢိူဝ်ႈ ပဵၼ်သင်ၼႃႇ ႁဝ်းဢမ်ႇမေႃၵႂၢမ်းၵၼ်ၼၼ်ႉၼႃႇ။ ပေႃးဢမ်ႇမေႃၼႆ မၼ်းၵူဝ်ၵူဝ်ဢႃႈ ၵူၼ်းႁဝ်းဢမ်ႇမီးတၢင်းႁူႉၼႆ။ မၢႆၼိုင်ႈၼေႃႈ ၵူၼ်းဢၼ်ၶီႈၵူဝ်ပိူၼ်ႈၼႆႉ ဢမ်ႇမီးတၢင်းႁူႉၼႆၵေႃႈ ပဵၼ်ၵူၼ်းၸႂ်ၵူဝ်ပိူၼ်ႈၼႃႇ။ တေၵႂႃႇထူပ်းၵေႃႉၼၼ်ႉၵေႃႉၼႆႉ ဢမ်ႇမေႃၵႂၢမ်းပိူၼ်ႈ ဢမ်ႇႁတ်းၵႂႃႇ ၵူဝ် လူဝ်ႇမီးတၢင်းႁူႉ။ မၢင်ၸိူဝ်းဝႃႈ ႁဝ်းပဵၼ်တႆးလူင် ႁဝ်းဢမ်ႇတၵ်းလူဝ်ႇႁဵၼ်းလိၵ်ႈမၢၼ်ႈၼႆၼႆ ဢဝ်ၸႂ်ၽၢၵ်ႇလဵဝ် ၸႂ်ၸပ်း ၸိူဝ်ႉၶိူဝ်းၽၢၵ်ႇလဵဝ်။ ဢၼ်ၼႆႉၵေႃႈ ၽိတ်းတႄႉတႄႉ လူဝ်ႇမေႃ ၵႂၢမ်းပိူၼ်ႈလူဝ်ႇမေႃ ၵႂၢမ်းၶႄႇလူဝ်ႇမေႃ ၵႂၢမ်းဢင်းၵိတ်ႉလူဝ်ႇမေႃ။ ပေႃးမေႃၼႆ မၼ်းႁတ်းႁၢၼ်မႃး၊ ပေႃးဢမ်ႇမေႃၼႆ ၵူဝ်ၼၼ်ႉၼႃႇ ၵႂႃႇလႆႈသဵဝ်ႈ ႁႃႉ ဢမ်ႇႁတ်း ႁႃႉ ဢမ်ႇမေႃၵႂၢမ်းမၢၼ်ႈ။ တီႈတႄႉမၼ်း ႁႃႉ ဢမ်ႇၵႂႃႇ သူၵႂႃႇလႄႈ တီႈတႄႉမၼ်းၵူဝ် မၼ်းဢမ်ႇမေႃလႃႈ လူဝ်ႇမေႃ။ ႁဝ်းမေႃၵႂၢမ်းပိူၼ်ႈၼၼ်ႉ ႁဝ်းသၢႆပိူၼ်ႈၼႃႇ။ ၵမ်ႇၽႃႇမိူဝ်းၼႃႈၼႆႉ ၼႂ်းလုၵ်ႈဢွၼ်ႇၼႆႉ မၼ်းတေလႆႈမေႃၵႂၢမ်း တီႈမၼ်းသၢမ်ၽႃႇသႃႇ သီႇၽႃႇသႃႇၼႆႉ လူဝ်ႇလႆႈမေႃ။ ပေႃးမေႃၼႆလႄႈ မၼ်းပေႃးၵူဝ်ပိူၼ်ႈ။ မၢႆၼိုင်ႈ ၵူၼ်းဢမ်ႇၵူဝ်ပိူၼ်ႈၼႆႉ ပဵၼ်ၵူၼ်းမီးတၢင်းႁူႉ။ မၢႆသွင် ၵူၼ်းဢမ်ႇၵူဝ်ပိူၼ်ႈၼႆႉ ပဵၼ်ၵူၼ်းမီးငိုၼ်း။ ပေႃးမီးငိုၼ်းၵေႃႈ ႁတ်းႁၢၼ်မႃး ၵူၼ်းႁဝ်းၼႆႉ ၸႂ်ႈၸႂ်ႈ။ လၢတ်ႈၵႂၢမ်းၼႆၵေႃႈ ယူႇၽၢႆႇၼိူဝ်မႃး ပေႃးၵူဝ်ပိူၼ်ႈဢဝ် ပေႃးမီးငိုၼ်း။ သမ်ႉမႃး ပေႃးသူဢမ်ႇမီးငိုၼ်းၼႆ ၵႂႃႇၼႂ်းၵၢတ်ႇ ၵႂႃႇၶဝ်ႈတီႈသႅင်ႇယႂ်ႇသႅင်ႇလူင်ၼႆ ပေႃးဢမ်ႇမီးငိုၼ်းတဵမ်ထူင် ပေႃးၼႆတႄႉ ၵႂႃႇၶဝ်ႈၼႂ်းသႅင်ႇယႂ်ႇသႅင်ႇလူင်ၼႆ ၸွင်ႇႁတ်းဢႃႈ။ ႁတ်းၶဝ်ႈၼႆၵေႃႈ ယူႇၵႆၵႆ ႁဵတ်းတူၺ်း ဢမ်ႇႁတ်းယိပ်းၶူဝ်းပိူၼ်ႈၵႃႈၼႃႇ။ ႁဝ်းဢမ်ႇငိုၼ်း ႁဝ်းဢမ်ႇပေႉ၊ ပေႃးဢမ်ႇမီးငိုၼ်းၵေႃႈ ဢမ်ႇႁတ်းႁႃငိုၼ်းၼႆ လူဝ်ႇႁႃဢေႃႈ။ ႁႃငိုၼ်းၼႆႉ မၼ်းၸိုဝ်ႈလေႃးၽ ပဵၼ်သၼ်ႇတႃႉႁဝ်းဢေႃႈ။ ႁဝ်းလူဝ်ႇမီးၼႃႇ၊ ပေႃးဢမ်ႇမီးၵေႃႈ တိၼ်မိုဝ်းပဵၼ်ၶႃႈတွင်ႉ တိၼ်မိုဝ်းပဵၼ်ၶႃႈတွင်ႉ ၽွမ်ႉႁွင်ႉပၼ်လၢႆ။ ႁဝ်းလူဝ်ႇလႆႈၶတ်းၸႂ်ႁႃငိုၼ်းၵေႃႈ လူဝ်ႇလႆႈမီး၊ ပေႃးဢမ်ႇမီးငိုၼ်းၵေႃႈ ၵူၼ်းႁဝ်း မၼ်းၵေႃႈဢမ်ႇႁတ်းႁၢၼ်။ ပေႃးမီးငိုၼ်းမႃး ၵူၼ်းႁဝ်းၼႆႉ မၼ်းၵေႃႈႁတ်းႁၢၼ်မႃး။ မၢႆသၢမ် ၵူၼ်းဢၼ်ၵူဝ်ပိူၼ်ႈၼႆႉၼႆႉ လူဝ်ႇလႆႈမီးတီႈဢိင်ပိုင်ႈလီ။ တေလႆႈမီးသင်ထႅင်ႈ၊ တေလႆႈမီးပႅၵ်ႉၵရွင်းဢႃႈၼႃႈ၊ တေလႆႈမီးပႅၵ်ႉၵရွင်း ႁဝ်းတေလႆႈႁူႉၸၵ်း ၵူၼ်းတႄႉၵူၼ်းဝႃႈ ၵူၼ်းဢၼ်ႁဝ်းဢိင်ပိုင်ႈလႆႈ ၸႂ်ယႂ်ႇလႆႈ ၵူၼ်းဢၼ်မီးဢႃႇၼႃႇႁိုဝ် ပႃႇဝႃႇႁိုဝ်ၼႆ ႁဝ်းလူဝ်ႇလႆႈမီးၵူၼ်းတီႈဢိင်ပိုင်ႈ ပႅၵ်ႉၵရွင်းႁဝ်းၼႆႉ လူဝ်ႇမီး။ ပေႃးႁဝ်းမီးပိင်ႇၺႃႇႁေ ႁဝ်းသမ်ႉမီးဢုၵ်ႉၸႃႇႁေ ယဝ်ႉၵေႃႈ ႁဝ်းၵေႃႈမီးၵူၼ်းႁွင်းၽၢႆႇလင်ႁဝ်းႁေ ၼႆတႄႉၵေႃႈ ၵူၼ်းႁဝ်းၼႆႉ မၼ်းႁတ်းႁၢၼ်။ ပေႃးႁဝ်းဢမ်ႇမီးၸိူဝ်းၼႆႉ မၼ်းႁတ်းႁၢၼ်။ ပိူင်လူင်မၼ်းတႄႉ ဢၼ်ႁဝ်းၶႂ်ႈလၢတ်ႈၼႆႉ ႁဝ်းလူဝ်ႇမီးပိင်ႇၺႃႇၼေႃႈ။ တႃႇတေလႆႈပိင်ႇၺႃႇ တၢင်းၸၢင်ႈတၢင်းမေႃၼၼ်ႉၼႆ ႁဝ်းယူႇတီႈႁဝ်းတီႈလဵဝ်ၼႆႉ ႁဝ်းႁဵၼ်းဢဝ်မၼ်းတဵမ်ထူၼ်ႈၼေႃႈ။ ႁဝ်းတေလႆႈၵႂႃႇႁႃႁဵၼ်းတၢင်ႇတီႈသီႇလႅၼ်ႈ ဢွၼ်ၵၼ်ဝႃႈၸွမ်းဢိတ်းၼိုင်ႈလႄႈ။ ပေႃးၶႂ်ႈမေႃပိင်ႇၺႃႇ လူဝ်ႇလႆႈၽၢတ်ႇၸႃႇတိ။ ပေႃးၶႂ်ႈမေႃပိင်ႇၺႃႇ လူဝ်ႇလႆႈၽၢတ်ႇၸႃႇတိ။ ပေႃးၶႂ်ႈမေႃပိင်ႇၺႃႇ လူဝ်ႇလႆႈၽၢတ်ႇၸႃႇတိ။ တေလႆႈၽၢတ်ႇၵႃႈလႂ်။ တေလႆႈၽၢတ်ႇတီႈလိၼ်ၽင်ႁူၵ်းၽင်ႁႄႇႁဝ်းၼႆႉ။ ၵူၼ်းၵမ်ႈၼမ်လႆႈၽၢတ်ႇၸႃႇတိ ၽႂ်မၼ်းၼႆႉၵႂႃႇႁႃႁဵၼ်း မိူဝ်ႈၵွၼ်ႇၼေႃႈ မိူဝ်ႈမိုၼ်းသိုၼ်းၵွၼ်ႇၵေႃႈ ပိူၼ်ႈၵေႃႈၵႂႃႇလႃႈ ၶုၼ်ၸၢႆးၶဝ် ၼႂ်းႁၢင်ႈၼႂ်းႁေႃ လုၵ်ႈသထေးၶဝ် ၼႂ်းႁိူၼ်းၼႂ်းယေး ပိူၼ်ႈၵေႃႈၵႂႃႇမိူင်းတၵ်ႉၵသူဝ်ႇ ပႆၵႂႃႇႁိုဝ် ၶီႇမႃႉၵႂႃႇႁိုဝ် မိူဝ်ႈၵွၼ်ႇ ပိူၼ်ႈၵေႃႈၽၢတ်ႇၸႃႇတိ ႁႂ်ႈၵႂႃႇၵႂႃႇသွၼ်ႁဵၼ်းမႃး ဢထႃႇရသ 18 ပိူင် ပိူၼ်ႈႁဵၼ်းသွၼ်ႁဵၼ်းမႃး ပိူၼ်ႈၶိုၼ်းပွၵ်ႈမႃး တီႈဝၢၼ်ႈတီႈမိူင်း ႁႂ်ႈၵေႃႈမႃးပွင်ဝၢၼ်ႈပွင်မိူင်းၼႆႉ ဢဝ်ပိင်ႇၺႃႇပွင်ၼႆႉ ႁႂ်ႈမၼ်းတႅတ်ႈၼႅတ်ႈ ၼေႃႈ။ ပေႃးဢမ်ႇမီးပိင်ႇၺႃႇႁေ ၶိူင်ႈသၢင်ႈႁၢင်ႈပွင်ၼႆႉ ၵမ်ႈၼမ်ၼႆႉ တေဝႃႈၸိူင်ႉႁိုဝ် တူၺ်းတူၺ်းႁဵတ်းၵႂႃႇလႄႈ ဢၼ်ၼၼ်ႉမၼ်းတႅတ်ႈၼႅတ်ႈ ၼေႃႈ။ တူၺ်းတူၺ်းႁဵတ်းၵႂႃႇလႄႈၼႆႉ လၵ်းသမႃးတႆးႁဝ်း မၢင်ၸိူဝ်းႁဵတ်းၶူဝ်လႆသိၵ်ႈ ယင်းဢမ်ႇၽဵင်ႇၵၼ်လႄႈ ၼႃႈ တူၺ်းတူၺ်းႁဵတ်းၵႂႃႇလႄႈၼၼ်ႉ ပေႃးၵႂႃႇၶိုၼ်ႈတူၺ်းၶူဝ်လႆ ၵျွင်းမၢင်ၵျွင်းၼႆႉ ၼႆႉပဵၼ်လၵ်းသမႃးတႆးယူႇၼႆၼႆႉ ဢေႃႈ ၸႂ်ႈၶႃႈဢေႃႈၼႆ မၼ်းမီးၵၢၼ်ၼပ်ႉၵၢၼ်သွၼ် မၼ်းမေႃတႄႉ မၼ်းလႆႈႁဵၼ်းမႃး တႄႉဝႃႈ လႆႈႁဵၼ်းၼႆႉ ပေႃးဢမ်ႇႁဵၼ်းမႃးၼႆႉ မၼ်းႁူႉတႅတ်ႈၼႅတ်ႈ မၼ်းႁူႉတႅတ်ႈတေႃးႁိုဝ် ၸွင်ႇၸႂ်ႈဢမ်ႇၸႂ်ႈ။ ၼႂ်းၸႃႇတၵဢၼ်ၼိုင်ႈ တီႈမိူင်းတၵ်ႉၵသူဝ်ႇ လုၵ်ႈႁဵၼ်းၶဝ်ၵႂႃႇႁဵၼ်းလိၵ်ႈ ၵႂႃႇႁဵၼ်းလိၵ်ႈႁေၵေႃႈ မိူဝ်ႈၵွၼ်ႇၵွၼ်ႇၼႆႉ မၼ်းပႆႇမီးယၢမ်းမွင်းၼႃႇလီႇၼႆႉ မၼ်းပႆႇမီးဢႃႈ။ တႃႇတေႁဵတ်းၶၢဝ်းၶိုၼ်ႈ ႁဵတ်းၶၢဝ်းၶိုၼ်ႈႁဵၼ်းလိၵ်ႈၼႆႉ သမ်ႉတေလႆႈတူၺ်းဢီႈသင်လႃႇၼႆ။ ပေႃးထိုင်ၵၢင် ၵမ်ႈပႃႈၼမ်ၼႆႉၵေႃႈ မိူဝ်ႈၵွၼ်ႇၼႆႉ ၶဝ်တူၺ်းၵႆႇၶၼ်ၼေႃႈ။ တူၺ်းသင်ၵေႃႈ တူၺ်းၵႆႇၶၼ်ၼႆႉ ပေႃးၵႆႇၶၼ်ၶၢဝ်းၼႆႉ ဢေႃႈ ၼႆႉပဵၼ်ၶႆႇၵႆႇၶၼ်ၶၢဝ်း တဵင်ႈၶိုၼ်း ၼႆႉပဵၼ်ၶၢဝ်းၵႆႇၶၼ် ဝၢႆး 2 မူင်း ၶဝ်ထွမ်ႇသဵင်ၵႆႇ ဢေႃႈ ၼႆႉပဵၼ်ၶၢဝ်းၵႆႇၶၼ် ယၢမ်းမိူဝ်ႈ 4 မူင်းၼၼ်ႉၼေႃႈ ႁူဝ်မိူင်း ႁူဝ်ၼႃႈမိူင်းဢႃႈ။ ပေႃးၵႆႇၶၼ်မွၵ်ႈ 6 မူင်းၼႆႉ ဢေႃႈ ၼႆႉပဵၼ်ၶၢဝ်းၵႆႇၶၼ်ၼႃႈမိူင်းၸမ်လႅင်းဢေႃႈၼႆ ပိူၼ်ႈထွမ်ႇၸိူင်ႉၼၼ်ၼႆၵေႃႈ ပေႃးထိုင်ၶၢဝ်းၵႆႇၶၼ်ၼႃႈမိူင်းၸမ်လႅင်းၵေႃႈ လုၵ်ႈႁဵၼ်းၶဝ်ၵေႃႈ တွႆႇႁွၵ်ႈ တုၵ်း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  တွႆႇမွင်း တုၵ်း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  တွင်းတွင်းၼႆၵေႃႈ ပိူၼ်ႈၵၼ်လုၵ်ႉႁႂ်ႈသွၼ်လိၵ်ႈႁဵၼ်းလိၵ်ႈဝႃႈလိၵ်ႈ လူဝ်ႇသွၼ်ၶႅၼ်ႇသွၼ်လၢႆးၵေႃႈ ပိူၼ်ႈၵၼ်လုၵ်ႉႁႂ်ႈသွၼ်တဵမ်ၸဝ်ႉ။ မိူင်းတၵ်ႉၵသူဝ်ႇ မိူဝ်ႈၵွၼ်ႇပိူၼ်ႈႁဵတ်းၼၼ် ပိူၼ်ႈလႆႈတူၺ်းၵႆႇၶၼ်ဢဝ် ဢဝ်ၵႆႇၶၼ်ႁဵတ်းၼႃႇလီႇၶဝ် ပွင်ႇဝႃႈၼႆဢႃႈ ၼေႃႈ။ ႁဵတ်းသင်လႃႇၼႆ ၵႆႇဢၼ်ဝႃႈၼၼ်ႉၼႆႉ ၶဝ်မီးတၢင်းယၢမ်ႈၶဝ် ပေႃးထိုင်ၶဵင်ႇၶၼ်ၼႆႉ ၶဝ်လုၵ်ႉၶၼ်ႁင်းၵူၺ်းၶဝ်ဢေႃႈ။ ၸွင်ႇၸႂ်ႈဢမ်ႇၸႂ်ႈ။ ၶဝ်ၶၼ်ၼႆႉ ပုင်ႇမၢၼ်ႇၼႆႉၼႃႇ ၵႆႇၶၼ်ၼႆႉ ၶဝ်ၶၼ်ၶိင်ႇၶၢဝ်းၼႆႉ ၶၢဝ်းၼႆႉၼႆႉ ပေႃးတူဝ်ၶၼ်ၼႆႉၵေႃႈ ၶၼ်တင်းဝၢၼ်ႈ။ ပေႃးယူႇဝၢၼ်ႈၼွၵ်ႈ ၵူႈပွၵ်ႈၼႃႇ ႁဝ်းယၢမ်ႈယူႇဝၢၼ်ႈၼွၵ်ႈၼႆႉ ပေႃးၵႆႇတူဝ်ၶၼ်ဢဝ်ၼႆႉၵေႃႈ ၼႆႉပဵၼ်ၶိင်ႇၶၢဝ်းၶၼ်ၼႃႇ ဢွၼ်ၵၼ်ၶၼ်တင်းဝၢၼ်ႈ သဵင်ၵႆႇပေႃးပၼ်ႇလူင်းၵႂႃႇ ပေႃးၶၼ်ယဝ်ႉၵေႃႈ ၵိုတ်းဢႃႈ ၼေႃႈ။ ပေႃးထိုင်ၶိင်ႇမႃးၶၢဝ်းၼႆႉ လုၵ်ႉၶၼ်ၼႆႉ တူဝ်ၶၼ်ၵေႃႈ ဢွၼ်ၵၼ်လုၵ်ႉၶၼ် တူဝ်ဢၼ်ပဵၼ်တူဝ်ယႂ်ႇ ပိူၼ်ႈၼၼ်ႉၶၼ်ၵေႃႈ လုၵ်ႉၶၼ် ၼႃႇ။ လုၵ်ႈႁဵၼ်းၸိူဝ်းၼၼ်ႉၵေႃႈ တူၺ်းထွမ်ႇဢဝ်သဵင်ၵႆႇၶၼ်ၼၼ်ႉၼႆၵေႃႈ ဢွၼ်ၵၼ် ႁဵတ်းသွၼ်လိၵ်ႈႁဵၼ်းလၢႆးၶဝ် ယဝ်ႉၵႂႃႇၸုမ်ႈ ယဝ်ႉၸုမ်ႈ ၸုမ်ႈ ယဝ်ႉၸုမ်ႈၼႆ။ ထိုင်မႃးပွၵ်ႈၼိုင်ႈ ၵႆႇဢူႈဢၼ်ၶဝ်လဵင်ႉဝႆႉၼၼ်ႉ ၵႆႇဢူႈဢၼ်ၶဝ်လဵင်ႉဝႆႉၼၼ်ႉ သမ်ႉတၢႆပႅတ်ႈယဝ်ႉဢႃႈ။ ဢမ်ႇမီးၵႆႇဢၼ်ၶၼ်ၼေႃႈ၊ ၶဝ်ၵေႃႈဢမ်ႇမီးၼႃႇလီႇဢေႃႈ။ မိူဝ်ႈၼႆႉ တေထိုင် သြႃႇလူင်ၶဝ်ဝႃႈ ပေႃးၽႂ်ႁၼ်ၵႆႇၵေႃႈ ႁႃမႃးလႄႈ ၵႆႇပေႃႈ ဢဝ်မႃးတၢင်ၵႆႇဢၼ်ႁဝ်းဢၼ်တၢႆၵႂႃႇၼၼ်ႉၼႃႇ။ လုၵ်ႈႁဵၼ်းၸုမ်းၵေႃႈ သမ်ႉၵႂႃႇလႄႇထိူၼ်ႇၼႆႉ ၵႂႃႇႁၼ်မႃးၵႆႇ လႆႈမႃးၵႆႇပေႃႈတူဝ်ဝႃႈ ၶဝ်ၵေႃႈဢဝ်မႃးဝႆႉတီႈဢၼ်ၵႆႇယၢမ်ႈယူႇၼၼ်ႉၼႃႇ ဝႆႉၼိူဝ်ၵွၼ်းၵႆႇၶဝ်။ ၵႆႇဢၼ်ၶဝ်မႃးၼၼ်ႉၼႆႉ မၼ်းၵေႃႈၶၼ်ၵေႃႈ ၵူၺ်းၵႃႈ မၼ်းၶၼ် မၼ်းမႅၼ်ႈၶိင်ႇမၼ်းဝႃႈ မၼ်းမႅၼ်ႈၼင်ႇၼေႃႈ။ ၶႂ်ႈၶၼ်ၶၢဝ်းလႂ် မၼ်းၶၼ်တီႈၵႆႇတူဝ်ၼၼ်ႉၼႃႇ။ ပေႃးၶၼ်ၵေႃႈ မၼ်းၶၼ်၊ ပေႃးမၼ်းၵႆႉၵေႃႈ ၶႂ်ႈၶၼ် တီႈၵေႃႈၶၼ် တီႈၶၼ် တီႈ လုၵ်ႈႁဵၼ်းၶဝ် မၢင်ပွၵ်ႈ ပေႃးလူဝ်ႇလုၵ်ႉဢဝ်ၵႆႇၼႆႉ ဢမ်ႇၶၼ် ၶဝ်ၵေႃႈဢမ်ႇလုၵ်ႉ၊ ထုၵ်ႇၶီႈၶၢၼ်ႉၶဝ်။ မၢင်ပွၵ်ႈၼႆႉ တိုၵ်ႉၸဝ်ႉၼႃႇ ဢမ်ႇပႆႇလူဝ်ႇလုၵ်ႉၵႆႇၼၼ်ႉ ၶၼ်လႆႈလုၵ်ႉၵႂႃႇၼႃႇ။ လေႃးတႃၼွၼ်းလူႉ ပေႃးတႃၼွၼ်းလူႉၵေႃႈ မႃးႁဵတ်းလိၵ်ႈၵေႃႈ ငဝ်ၼွၼ်း ဢမ်ႇၸပ်းၸႂ်။ သြႃႇလူင်ဝႃႈ ၵႆႇတူဝ်ၼႆႉ မၼ်းၶၼ်မႅၼ်ႈၶၢဝ်းၼႆႉ လုၵ်ႈႁဵၼ်းၶဝ်သွၼ်ၼႆႉၵေႃႈ ဢမ်ႇမီးလွင်ႈၶိုၼ်ႈယႂ်ႇမႂ်ႇသုင်မႃးၼႆႉ ငဝ်လပ်းငဝ်ၼွၼ်း။ မၢင်ပွၵ်ႈ ပေႃးထိုင်ၶိင်ႇလူဝ်ႇၼွၼ်း ႁဝ်းၵႆႇသမ်ႉပႆႇၶၼ် လုၵ်ႈႁဵၼ်းၵေႃႈ ပႆႇၸၢင်ႈၼွၼ်း တႃၼွၼ်းလူႉ ၵၢၼ်လူႉ မၼ်းမီးၵူၼ်းပုၵ်းမၼ်းၼႃႇ။ ၼႃႇလီႇၶဝ်မၢၼ်ႇၼၼ်ႉ ၼႃႇလီႇၶဝ်ပဵၼ်ႁၼ် ၵႆႇတူဝ်ၼႆႉ သၵႃႇသမႃႇ ၶႂ်ႈၶၼ်ၶိင်ႇလႂ်ၵေႃႈၶၼ် မၢင်ၵမ်းၶၼ် ၶၼ်ၼႆႉ ပႆႇတၼ်းထိုင် ပေႃးၶိုၼ်းၶၼ်ထႅင်ႈ လုၵ်ႈဢွၼ်ႇၸိူဝ်းၼႆႉ ၵႆႇယွၵ်ႇၸိူဝ်းၼႆႉ မိူဝ်ႈၼႆႉ ၶဝ်ၺွပ်းမၼ်းႁေ ၶဝ်ႁဵတ်းၵႆႇတေႃႇမေႃႈပႆလဵဝ်ႁေ ၶဝ်ႁဵတ်းၵႆႇႁင် ၵႆႇတေႃႇမေႃႈပဵၼ်ႁင်လႃႇ။ ပိူၼ်ႈဢဝ်ယူႇၼႂ်းမေႃႈၶၢင် ၶူဝ်ႈသၢဝ်းထီႉ သၢဝ်းထီႉၼႆႉ တေႃႇၼႂ်းမေႃႈႁင်းၵူၺ်းၼၼ်ႉၼႃႇ ပိူၼ်ႈဢဝ်ၵႆႇတေႃႇမေႃႈ ပိူၼ်ႈဢဝ်ၵိၼ်ပႆလဵဝ်။ ႁဵတ်းသင်လႄႈ ႁဵတ်းၸိူင်ႉၼၼ်လႄႈ သြႃႇၶဝ်ထၢမ် လုၵ်ႈႁဵၼ်း ဢၼ်သူၵႂႃႇၺွပ်းၵႆႇမႃးၼၼ်ႉ သူၵႂႃႇၺွပ်းမႃးၵႃႈလႂ်၊ ပဵၼ်ၸုမ်းလႂ်ၵေႃႈၺွပ်း၊ ဢေႃႈ ပဵၼ်ၸုမ်းၼႆႉၵေႃႈၺွပ်းလႆႈမႃး၊ ႁဝ်းၶႃႈၺွပ်းလႆႈမႃး ၶဝ်ဢဝ်ၵႆႇတူဝ်ၼႆႉ သူၺွပ်းလႆႈမႃးၵႃႈလႂ်၊ ဢေႃႈ ႁဝ်းဢဝ်မႃးတီႈပႃႇႁဵဝ်ႈ၊ ဢဝ်မႃးၵႃႈလႂ်၊ ဢဝ်မႃးတီႈပႃႇႁဵဝ်ႈၵေႃႈၸႂ်ႈဢေႃႈ။ သြႃႇလူင်ၶဝ်ထၢမ် မိူဝ်ႈသူႁၼ်ၵႆႇတူဝ်ၼႆႉ မၼ်းမီးတူဝ်လဵဝ်ၵူၺ်းႁႃႉ၊ ႁိမ်းႁွမ်းမၼ်းၼၼ်ႉ တၢင်ႇတူဝ်ၵေႃႈ ၽုင်ၵႆႇတၢင်ႇၽုင်ၵေႃႈ မီးၸွမ်းမူတ်းဢႃႈ။ လုၵ်ႈဢွၼ်ႇၸိူဝ်းၼၼ်ႉ ဢမ်ႇမီးၶႃႈ၊ မီးမၼ်းတူဝ်လဵဝ်ၵူၺ်းၶႃႈဢေႃႈ။ ႁိမ်းႁွမ်းၸိူဝ်းၼၼ်ႉ တိုၼ်းမီးၵႆႇႁင်ဢႃႈ၊ ၵႆႇပေႃႈၵေႃႈမီး၊ ၵႆႇမႄႈၵေႃႈမီး၊ ၵႆႇဢႅၼ်ၵေႃႈမီး၊ ၵႆႇလူင်ၵေႃႈမီးႁင်ဢႃႈ၊ မီးၶႃႈ၊ မီးမၼ်းတူဝ်လဵဝ်ၵူၺ်းၶႃႈ။ ႁဝ်းၵေႃႈဢွၼ်ၵၼ်ၽွမ်ႉၵၼ်ဝႄႉလႄႈ ၺွပ်းမၼ်းၶႃႈၼႆ၊ မီးတူဝ်လဵဝ်ၵူၺ်းၶႃႈ၊ တူဝ်လဵဝ်တိင်ႇတိဝ်းဢႃႈ ၵႂၢမ်းတႆးဝႃႈ ဝႃႈၵေႃႈ ပေႃးၵႂႃႇတၢင်းၼႆၵေႃႈ ၵႂႃႇၵေႃႉလဵဝ်တိင်ႇတိဝ်းၼႆ မၼ်းမီးၵေႃႉ ပဵၼ်ၵေႃႉလဵဝ်ၵူၺ်း ၵႂၢမ်းတႆးႁဝ်း ပဵၼ်ၼေႃႈ ပဵၼ် ဢႅတ်ႉဝိူပ်ႉ မၼ်းၼၼ်ႉၼႃႇၼေႃႈ၊ ၵေႃႉလဵဝ်တိင်ႇတိဝ်းၼႆ ပဵၼ်ဝႃႈၵေႃႉလဵဝ်ၵူၺ်း။ ဢဝ် မၼ်းၵေႃႈမီးတူဝ်လဵဝ်တိင်ႇတိဝ်းၵူၺ်းၶႃႈ သြႃႇလူင်ႁဝ်း။ သြႃႇလူင်ႁူႉ ဢေႃႈ ၵွပ်ႈၼႆ ၵႆႇတူဝ်ၼႆႉ မၼ်းႁူႉၶိင်ႇၶၢဝ်းၶၼ် ႁဵတ်းသင်ၶႃႈလႃႇသြႃႇ။ မၼ်းႁူႉၶိင်ႇ မၼ်းမီးသြႃႇ ဝႃႈ မၼ်းမီးသင် မၼ်းမီးသြႃႇ ႁဝ်းဝႃႈ ဢေႃႈ သြႃႇလူင်ႁဝ်း ၵႆႇဢၼ်ဝႃႈၼၼ်ႉ ၶဝ်မီးသြႃႇႁႃႉ။ မီး ၵႆႇဢၼ်ဝႃႈၼၼ်ႉ ၶဝ်မီးသြႃႇၶဝ်။ ဝႃႈတူၺ်းၵႆႇဢူႈလူင်ၼႆႉ ပေႃးထိုင်ၶိင်ႇလူဝ်ႇၶၼ် ၼႃႈမိူင်းလႅင်းဢဝ်ၼႆႉ မၼ်းၽတ်ႉပိၵ်ႇမၼ်း ပပ်ႉ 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 မၼ်းၵေႃႈၶၼ်ဢႃႈ ဢူၵ်းၵေႃႈလွၼ်ႉ ဢူဝ်း ၸွင်ႇၶၼ် ၶၼ်။ မိူဝ်ႈႁဝ်းၵေႃႈလဵၵ်ႉ ႁဝ်းၵႆႉလုၵ်ႈလႃႈၼႆႉ မႄႈႁဝ်းၵႆႉဝႃႈ ၼႄႈ ၵႆႇဝႃႈတီႈမႂ်းဢၢႆႈ ၼႆဝႃႈ။ ႁဝ်းလုၵ်ႈလႃႈၼႆႉ မႄႈႁဝ်းဢမ်ႇၽွမ်ႉ ႁဝ်းၵေႃႈဢဝ်ၽိုၵ်းလုၵ်ႈၸဝ်ႉ ၸဵမ်မိူဝ်ႈလဵၵ်ႉၼေႃႈ။ ပေႃးလုၵ်ႈလႃႈ မၢင်ပွၵ်ႈ ႁဝ်းၼွၼ်းတိုၼ်ႇလႃႈ ၸၢႆးလုၵ်ႈလႄႈ ၵႆႇပေႃးဝႃႈတီႈမႂ်း မႂ်းဢမ်ႇလီဢၢႆၵႆႇႁႃႉ။ မႄႈ ၵႆႇဝႃႈသင်တီႈၸၢႆး။ ၵႆႇၶၼ်ဝႃႈတီႈမႂ်းၼႃႇ ဝႃႈၶႃႈလႃႇမႄႈ။ ဢၢႆၸၢႆးလုၵ်ႈလႃႈၼႆႉ ၵူဝ်ၵႆႇဝႃႈတီႈႁဝ်းၼႆႉ လုၵ်ႉၸဝ်ႉၸဝ်ႉ ၸဵမ်မိူဝ်ႈလဵၵ်ႉဢႃႈၼႃႇ ဢမ်ႇၶၢမ်ႇလုၵ်ႈ ဢမ်ႇၶၢမ်ႇလုၵ်ႈလႃႈ။ ၵႆႇၶၼ်ႁဝ်းမႃးၼၼ်ႉၼႆႉ ဢၢႆၸၢႆးလုၵ်ႈလႃႈၼႆႉ မႄႈႁဝ်းမေႃၼႃႇၼႃႇ။ ၵႆႇၼၼ်ႉ ၵႆႇပေႃႈၼႆႉ ၶဝ်မေႃသွၼ်လုၵ်ႈၶဝ်လၢၼ်ၶဝ် ပေႃးထိုင်ၶိင်ႇၶၢဝ်းမၼ်း မၼ်းၵေႃႈၽတ်ႉပိင်ႇ ပၵ်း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  မၼ်းၵေႃႈၶၼ်ဢေႃႈလေႃးလေႃး။ ပေႃးၼၼ်ၵေႃႈ ၵႆႇဢွၼ်ႇၸိူဝ်းၼၼ်ႉၵေႃႈ ဢွၼ်ၵၼ်ၽိုၵ်းၶၼ်ၸွမ်းမၼ်းၼေႃႈ။ ၸင်ႇၸႃႉ ၶဝ်သွၼ်ၵၼ် ၶၢဝ်းၼႆႉ လူဝ်ႇၶၼ်ၼၼ်ႉၼႃႇ ၶဝ်သွၼ်မႃးၸဵမ်လဵၵ်ႉ။ ၵႆႇဢၼ်တူဝ်ၼၼ်ႉ ၵႆႇတီႈပႃႇႁဵဝ်ႈၼၼ်ႉ ၵႆႇတေႃႇမေႃႈၼၼ်ႉ မၼ်းမီးပၢင်ၽိုၵ်းၽွၼ်ႉၸိူင်ႉၼႆဢေႃႈ၊ မၼ်းမီးပၢင်ၽိုၵ်းၽွၼ်ႉ၊ မၼ်းမေႃၶႂ်ႈၶၼ်ၶိင်လႄႈၶၼ်၊ မၼ်းတူၵ်းလွၵ်း မၼ်းတူၵ်းဢႅၵ်ႇၼၼ်ႉၼႃႇ။ ပေႃးထိုင်ၶိင် ၼႃႈမိူင်းလႅင်းယဝ်ႉ 6 မူင်း လုၵ်ႉၶၼ်ယဝ်ႉၼႆ ၵႆႇပေႃႈၼၼ်ႉ ၶၼ်ၼၼ်ႉ တင်းရွတ်ႈၼႆ ၵႆႇၸိူဝ်းၼၼ်ႉ ၶၼ်ၸွမ်း ၵေႃႈငိၼ်း ၵေႃႈသိုပ်ႇငိၼ်းမႃး ၶၼ်တင်းဝၼ်း။ ပေႃးထိုင်လႅတ်ႇဢွၵ်ႇယဝ်ႉ လူဝ်ႇထႅင်ႈလၢႆၶၢဝ်းႁိုဝ် တၢၼ်ႇႁိုဝ် လူဝ်ႇလႆႈၶၼ်ၼႆ ၵႆႇဢူးၼႆႉ သွၼ်ၶၼ်ၼႆ ၵႆႇၸိူဝ်းၼၼ်ႉၵေႃႈ တွင်းၶိင်ဢႃႈ။ ပေႃးၶဝ်ယႂ်ႇမႃးၵေႃႈ ၶဝ်ၵေႃႈႁူႉၶိင်ၶၼ်ၼႆ ၶဝ်ႁူႉမၢၼ်ႇမၢၼ်ႇၼႆ ၸင်ႇဝႃႈ တေႃႇသတ်းဢွၼ်ႇၵေႃႈ ပေႃးဢမ်ႇမီးပၢင်ၽိုၵ်းၽွၼ်ႉၼႆတႄႉၵေႃႈ မၼ်းၵေႃႈပဵၼ်ၵႃႈၸရိူဝ်ႇၸရႃႇၵူၺ်းဢႃႈ။ ၸွင်ႇၸႂ်ႈဢမ်ႇၸႂ်ႈ။ ၸင်ႇသူၵေႃႈဝႃႈ လူဝ်ႇလႆႈမေႃႁဵၼ်းမေႃသွၼ်ဢဝ် ၵႆႇဢူႈလူင်ၼၼ်ႉ ပုၼ်ႈၼႂ်းတူၺ်းၼႂ်း သၼ်ႇၵျႃႇၼီႇတိၼႆႉ ဢိင်ၵႃႈလၵ်ႉၶၼႃႇၵႆႇၼၼ်ႉ လုၵ်ႉၶၼ်ၸဝ်ႈၸဝ်ႈ ပုပ်ႉပိူၼ်ႈဢွၼ်တၢင်း ၵူၼ်းလူင်ၼၼ်ႉ တေလႆႈႁဵတ်းၼၼ်ၼႆႉ ပေႃးထိုင်ၶိင်မႃး တေဢမ်ႇလႆႈယူႇၸိူင်ႉၼႆ။ ပေႃးထိုင်ၶိင်မႃးၼႆၵေႃႈ လူဝ်ႇတွႆႇႁွၵ်ႈၵေႃႈတွႆႇ လူဝ်ႇပုၵ်ႉၵၼ်ၵေႃႈပုၵ်ႉ။ လူဝ်ႇႁဵတ်းမဵဝ်းၼႆႉ ဢဝ်ၶိင်ၼႆႉ ပီၼႆႉ ႁဝ်းႁဵတ်းၸိူင်ႉၼႆ ၶၢဝ်းၸိူင်ႉၼႆ ႁဵတ်းၸိူင်ႉၼႆ ၶၢဝ်းၼႆႉ ႁဵတ်းၸိူင်ႉၼႆၼႆ။ မိူၼ်ၸိူင်ႉၵႆႇဢူႈၼႆႉ ပိူၼ်ႈသူၼ်းမၼ်းၵေႃႈ မၼ်းႁူႉပုၼ်ႈၽွၼ်းၼႆႉ မၼ်းလုၵ်ႉႁဵတ်းဢွၼ်တၢင်းပိူၼ်ႈၼႆႉ လုၵ်ႉဢွၼ်ႁူဝ်ပိူၼ်ႈ ဢၼ်ၼႆႉပဵၼ်လၵ်ႉၶၼႃႇၵူၼ်းလူင်ၼႆႉ။ ဢဝ်ၼႂ်းသၼ်ႇၵျႃႇၼီႇတိၼႆႉ ဢဝ်ၵႆႇၼႆႉႁဵတ်းပဵၼ်တီႈတႅၵ်ႈႁဝ်း ၸႂ်ႈႁႃႉ။ ၵႆႇၼႆႉထႅင်ႈဢၼ်ၼိုင်ႈၼေႃႈ၊ မၢႆၼိုင်ႈၼႆႉ ထိုင်ၶိင်ပုၵ်ႉ မၼ်းပုၵ်ႉပိူၼ်ႈ ဢွၼ်ပိူၼ်ႈပုၵ်ႉ ဢွၼ်ပိူၼ်ႈၶၼ် ၸွင်ႇၸႂ်ႈဢမ်ႇၸႂ်ႈ။ ၼႆႉ ပေႃးႁဝ်းတေပဵၼ်ၵူၼ်းလူင်ၼႆႉ ႁႂ်ႈပႆယူႇၽၢႆႇလင်ပိူၼ်ႈ၊ တူဝ်ႁဝ်းလူဝ်ႇတူၵ်းလုၵ်ႉတိုၼ်ႇဢွၼ်တၢင်းပိူၼ်ႈ ၸင်ႇႁဵတ်းဢေႃႈ။ ယထႃးလူင်ၼႆႉ ပေႃးႁူဝ်မၼ်းၵႂႃႇဢွၼ်တၢင်းၼႆ ႁၢင်ၼႆႉ ၸွင်ႇလႆႈလၢၵ်ႈၸွမ်းလႆႈ၊ ႁၢင်မၼ်းၵႂႃႇၸွမ်းလႆႈ မိူၼ်ၼၼ်ၼႃႇ။ ပေႃးပဵၼ်ႁူဝ်ၼႃႈပိူၼ်ႈၼႆ မၼ်းတေလႆႈတူင်ႉတိုၼ်ႇဢွၼ်တၢင်း ၸႃႇၵရိတေႇ တေလႆႈမီးလွင်ႈတူင်ႉတိုၼ်ႇဢွၼ်တၢင်းပိူၼ်ႈၼေႃႈ၊ တေလႆႈယိူင်ႈၸိူင်ႉၵႆႇဢူႈ။ မၢႆသွင် ၵႆႇဢူႈၼႆႉ ၶဝ်ႁႃၵိၼ် တိၼ်ဢွၼ်ႇၶဝ်ၶႄႇသၢႆႉၶႄႇၶႂႃ ၸွင်ႇႁဵတ်း ပၢၵ်ႈၽၢႆႇသၢႆႉ ပၢၵ်ႈၽၢႆႇၶႂႃ ယၢႆႉၵႂႃႇယၢႆႉၶိုၼ်း။ ပေႃးႁၼ်တၢင်းၵိၼ်ဢေႃႈၼႆ ၵႆႇဢူႈၼႆႉ ၶဝ်ဢမ်ႇၵိၼ်ႁင်းၵူၺ်း ၶဝ်လူင် မၼ်းသၵ်း ၵုၵ်ႉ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  မၼ်းႁွင်ႉဢႃႈ မႃးလႄႈ လုၵ်ႈဢွၼ်ႇတူဝ်ၼႆႉ မႃးၵိၼ်လႄႈ ၸွင်ႇၸႂ်ႈ မႃးလႄႈ မႄႈၶဝ်ဢိူဝ်ႈ မႃးၵိၼ်လႄႈ မၼ်းႁွင်ႉ ၵုၵ်ႉၵုၵ်ႉၵုၵ်ႉ။ ၵႆႇဢွၼ်ႇတူဝ်ၼႆႉ မႃးၵိၼ် ဢၼ်ၼႆႉၵိၼ်လႆႈ ဢၼ်ၼႆႉၵိၼ်လႆႈ ၼႆႉတိုၵ်ႉလိူဝ်ၼႃႇ ၼႆႉၵိၼ်လႆႈ ၼႆႉပဵၼ်မူၵ်ႉၶူတ်ႉ ၵိၼ်လႆႈ ၼႆႉ မၼ်းသွၼ်ၼႆၼၼ်ႉ ၸွင်ႇၸႂ်ႈ မၼ်းသွၼ်ၼႆႉ မၼ်းၸိုဝ်ႈဝႃႈ မၼ်းႁွင်ႉလၢႆလၢႆၼႃႇ ၶဝ်မီးလၢႆးပွင်သွၼ်ၶဝ် ၶဝ်မီးပၢင်ၽိုၵ်းၽွၼ်ႉၼႃႇၶဝ် ၸွင်ႇမီး ၵုၵ်ႉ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  ၼႆႉၵိၼ်လႆႈ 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 မၼ်းသွၼ်ပၼ်ၼႆႉ။ ၵႆႇဢွၼ်ႇၵေႃႈ မႃးသၵ်းၵိၼ် သၵ်းၵိၼ် သၵ်းၵိၼ် ဢေႃႈ မဵဝ်းၼႆႉၵိၼ်လႆႈ မဵဝ်းၼႆႉၵိၼ်လႆႈ ၵႆႇဢွၼ်ႇၵေႃႈ တွင်းၵႂႃႇၼႃႇ။ ၼႆႉပဵၼ်လၵ်ႉၶၼႃႇၵူၼ်းလူင်ၵေႃႈ မိူၼ်ၼၼ်ၼႃႇ ၼေႃႈ။ ပေႃးႁၼ်မႃး လႆႈၵိၼ်ယဝ်ႉၼႆလႄႈ လူဝ်ႇႁွင်ႉ လုၵ်ႈၼွင်ႉတပႄး ႁဝ်းပဵၼ်ၸဝ်ႈၶူး ႁဝ်းပဵၼ်ၸဝ်ႈသြႃႇၼႆၵေႃႈ ဢေႃႈ ၼႆႉမီးတၢင်းၵိၼ်လီ ၵဝ်ႁႂ်ႈႁင်းၵူၺ်း ၵဝ်ၵူၺ်း ဢမ်ႇလႆႈႁဵတ်းၵူၺ်းၼေႃႈ ဝႃႈၼၼ်ၼႃႇ။ သၼ်ႇၵျႃႇၼီႇတိၼႆႉ သွၼ်ၸိူင်ႉၼႆၼႃႇ။ သၼ်ႇၵျႃႇၼီႇတိၼႆႉ သွၼ်ၸိူင်ႉၼႆ မိူၼ်ၸိူင်ႉၵႆႇဢူႈလူင်ဝႃႈ ပေႃးႁၼ်တၢင်းၵိၼ်မႃးၵေႃႈ ႁွင်ႉၵႆႇဢွၼ်ႇမႃးၵိၼ်၊ ယဝ်ႉၵေႃႈ ႁွင်ႉၵႆႇမႄႈၸိူဝ်းၼၼ်ႉမႃးၵိၼ်။ ၼႆႉမၼ်းပဵၼ်လၵ်ႉၶၼႃႇၵူၼ်းလူင်ဢေႃႈ။ ၵမ်းမႃး ၸိူင်ႉၼႆ ပိူၼ်ႈၵႆႉဝႃႈတၢင်းႁဝ်း သြႃႇၵိၼ်ၵျေႃႇ တပႄးၵိၼ်ၼေႃႇၼႆ ဢမ်ႇၸႂ်ႈၼႃႇၼေႃႈ ဝႃႈၼၼ်ၼႃႇ။ ၼႆႉႁဝ်းလူဝ်ႇပွင်ႇၸႂ်ၼႃႇ။ သၼ်ႇၵျႃႇၼီႇတိၼႆႉ သွၼ်ၶႅမ်ႉဢေႃႈ။ ၼႆႉမၢႆသၢမ် ၵႆႇဢူႈၼၼ်ႉၼႃႇ မၼ်းပဵၼ်ႁူဝ်ပိူၼ်ႈၼႃႇ မၼ်းဢွၼ်ႁူဝ်ပိူၼ်ႈဝႆႉလႄႈ မၼ်းၸင်ႇမီးပုၼ်ႈၽွၼ်းၼႃႇ။ မၼ်းၵႅတ်ႇၶႄပၼ်လုၵ်ႈၼွင်ႉတပႄးမၼ်းဝႆႉ မၼ်းဢီႈသင် ၵႅတ်ႇၶႄပၼ်လုၵ်ႈၼွင်ႉတပႄးဢႃႈ။ မၢင်ပွၵ်ႈ သူလႆႈယၢမ်ႈငိၼ်း ၵႆႇဢူႈတူၵ်းၸႂ်ဢႃႈ။ ၸွင်ႇယၢမ်ႈငိၼ်းၼႃႇ၊ ယၢမ်ႈငိၼ်းၼႃႇ။ ၵႆႇဢူႈမၢင်ပွၵ်ႈ ပေႃးဝႃႈႁုင်ႉဝႃႈလႅဝ်ဝႃႈ တေမႃးသဵဝ်ႈၶဝ်ဢဝ်ၼႆ ၵႆႇဢူႈၼၼ်ႉ ႁွင်ႉဢွၼ်တၢင်းပိူၼ်ႈဢေႃႈ။ ၸွင်ႇၸႂ်ႈ ၵတွၵ်ႇ ၸွင်ႇႁွင်ႉ ၵတွၵ်ႇ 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 မၼ်းႁွင်ႉ ဢူၺ်း ၶဵၼ်မႃးယဝ်ႉ ၽၢင်ႉၼႆ ဢၢႆၸိူဝ်းၼႆႉ သတိလႄႈ လူဝ်ႇလႅတ်းဢေႃႈ ၵႆႇဢူႈၼႆႉ ၸွင်ႇၸႂ်ႈ။ ပေႃးၵႆႇဢူႈႁမ်ႉငိူဝ်ႈငိူဝ်ႈၼႆ လႆႈၵွႆၽိင်မူတ်းဢႃႈ လုၵ်ႈၼွင်ႉတပႄးၼၼ်ႉ ပေႃးဢမ်ႇလႅတ်းဢမ်ႇလႆႈ ၸွင်ႇၸႂ်ႈ။ ၼႃႇ ပေႃးပဵၼ်ၶူးပိူၼ်ႈ ပဵၼ်သြႃႇပိူၼ်ႈ ဢၼ်ၼၼ်ႉၼႆႉ တေလႆႈၵႅတ်ႇၶႄပၼ်လုၵ်ႈၼွင်ႉတပႄးၼေႃႈ။ မၢင်ပွၵ်ႈမႃး မီးၽေးမႃးၼႆၵေႃႈ ၵႆႇဢူႈလူင်ၼႆႉ ဢဝ်ပိၵ်ႇမၼ်းႁႄႉပၼ်လုၵ်ႈမၼ်းလၢင်းမၼ်း ၵႆႇတၢင်ႇၽုင် ၼေႃႈ တေမႃးၵဝ်းမုင်ႉမၼ်းၼေႃႈ မၼ်းၵေႃႈတေႃႇၵႂႃႇပိတ်းဢိူဝ်ႈ ၸွင်ႇၸႂ်ႈဢမ်ႇၸႂ်ႈ။ ၼႆႉမၼ်းၵဵတ်ႇၶႄပၼ်ၼႆ ပုၼ်ႈၽွၼ်းမၼ်းၼႃႇ မၼ်းသွၼ်ပၼ် တပႄးမၼ်း ႁဝ်းပဵၼ်ႁူဝ်ၼႃႈပိူၼ်ႈ ႁဝ်းလူဝ်ႇႁဵတ်းၸိူင်ႉၼႆ ၵဵတ်ႇၶႄဢိူဝ်ႈ။ မၼ်းသွၼ်ပၼ် ၼႆႉပဵၼ် မႃႇၼသၼ်ႇၸၼီႇတိ ၵႆႇဢၼ်ဝႃႈၼၼ်ႉ မၼ်းမီးလၵ်ႉၶၼႃႇၸိူင်ႉၼႆၼႆ သွၼ်ပၼ်ဝႃႈ သြႃႇလူင်ၼၼ်ႉဝႃႈ ၵႆႇတိင်ႇတိဝ်းၼၼ်ႉ မၼ်းလႆႈၶိုၼ်ႈပၢင်ၽိုၵ်းၽွၼ်ႉၼႆ ၵွပ်ႈၼၼ်လႄႈ မၼ်းၶဝ်ႈပိူၼ်ႈ လုၵ်ႈဢွၼ်ႇၸိူဝ်းၼၼ်ႉႁႃႉ ၵႆႇမၼ်းသႂ်ႇ ၶဝ်ႁဵတ်းပႅတ်ႈၵႆႇယၢင်ႇ ၵႆႇတေႃႇမေႃႈ။ သင်ဝႃႈ ၸိူဝ်းသူၼႆႉ မီးပၢင်ၽိုၵ်းၽွၼ်ႉ လႆႈၶိုၼ်ႈႁဵၼ်းဝႆႉၼႆၵေႃႈ သူၸိူဝ်းၼႆႉၵေႃႈ တေပဵၼ်ၵူၼ်းတေႃႇမေႃႈဝႆႉဢႃႈ။ သင်ၶႂ်ႈပဵၼ်ဢႃႈ ပေႃးဢမ်ႇၶႂ်ႈပဵၼ်ၵေႃႈ ပေႃးၶႂ်ႈမေႃပိင်ႇၺႃႇ တေလႆႈၽၢတ်ႇသႃႇတိ တေလႆႈၽၢတ်ႇႁႃႉ လႆႈၽၢတ်ႇၼေႃႈ။ ႁဝ်းၸိူဝ်းၼႆႉ တႃႇတေႁူႉမႃး မေႃမႃး ႁဝ်းလႆႈၽၢတ်ႇ ဝၢၼ်ႈႁဝ်းမိူင်းႁဝ်း လႆႈၽၢတ်ႇဢိူဝ်ႈ ၼေႃႈ လႆႈၽၢတ်ႇၵႂႃႇ ပီယၢဝ်းၶၢဝ်းႁိုင်ဢေႃႈ။ ႁဝ်းၵႂႃႇႁဵၼ်းၵႂႃႇသွၼ်ၵေႃႈ ႁဝ်းသမ်ႉလူဝ်ႇလႆႈမီးၸႂ်ၶႂ်ႈမေႃတႄႉတႄႉဢိူဝ်ႈ ၼႃႇ။ ပေႃးဢမ်ႇၶႂ်ႈမေႃတႄႉတႄႉၼႆ ၵႂႃႇႁဵၼ်းၼႆၵေႃႈ သဵင်ႈၶၢဝ်းယၢမ်းႁဝ်းဝႆႉ။ ၶႂ်ႈသွၼ် ၶႂ်ႈသင်ႇပၼ် ၸဝ်ႈသၢင်ႇႁဝ်းၶဝ် ၸဝ်ႈၸၢင်းႁဝ်းၶဝ် ၸဝ်ႈၶၢဝ်ဢွၼ်ႇႁဝ်းၶဝ် ပေႃးႁဵၼ်းၼႆၵေႃႈ ႁဵၼ်းဢၼ်လႂ်ၵေႃႈယဝ်ႉ ၶႂ်ႈမေႃတႄႉတႄႉ ၶႂ်ႈမေႃၸိူင်ႉႁိုဝ်။ မေႃၼႆႉ မၼ်းမီးသွင်မဵဝ်းၼႃႇ။ မေႃတႄႉတႄႉႁေ မေႃတေႃႉတႄႉႁေၼႆႉ ၶႂ်ႈပဵၼ်ဢၼ်လႂ်။ ပေႃးမေႃတႄႉတႄႉၼႆ ၶႅမ်ႉဢႃႈ၊ ပေႃးမေႃတေႃႉတႄႉၼႆတႄႉၵေႃႈ မၼ်းပေႃးၸႂ်ႈလႆႈၼေႃႈ။ ႁဝ်းႁႃမေႃႁၢင်ႈၵေႃႈ မေႃတႄႉတႄႉ ပိင်ႇၺႃႇပႄႉႁႅင်းၵိုၼ်းၼႆ ပိူၼ်ႈဝႃႈထႅင်ႈၶေႃႈၼႆ ၵႂၢမ်းတႆးႁဝ်း ၸင်ႇဝႃႈ ပိင်ႇၺႃႇပႄႉႁႅင်းၵိုၼ်းၼႆ ၼႆႉပဵၼ်ၵႂၢမ်းပၼ်ႁႅင်းပိင်ႇၺႃႇ။ ပေႃးၵႂႃႇတူၺ်းတီႈသီႇပေႃႉၼၼ်ႉ ၼေႃႈ တီႈႁိမ်းသူၼ်ဢွႆႈ တီႈတၢင်းငွၵ်းဢၼ်ၼိုင်ႈၼၼ်ႉၼႆႉ လုင်းၵျေႃႇသေႃး လုင်းၵျေႃႇသေႃးတႅမ်ႈဝႆႉ။ လုင်းၵျေႃႇသေႃးၵေႃႈပဵၼ်ၵူၼ်းသီႇပေႃႉ ၵေႃႈပဵၼ်ၵူၼ်းၵတ်ႉၶႅၼ်ႇၵေႃႉၼိုင်ႈၵေႃႈ ယၢမ်ႈၵႂႃႇႁဵတ်း ၽွင်းတၢင်ၼွၵ်ႈမိူင်း တီႈမိူင်းၾိလိပ်ႉပိၼ်းမႃး။ ပၢၼ်မႃႇသလႃႉ မၼ်းၵေႃႈပဵၼ်ၵူၼ်းယႂ်ႇၵေႃႉ မၼ်းတႅမ်ႈဝႆႉႁင် တႅမ်ႈဝႆႉဝႃႈ ဢဝ်လိၵ်ႈတႆးတႅမ်ႈဝႆႉ လိၵ်ႈၼႆႉပဵၼ်ၵၢၵ်ႇသေႃးၵူႈလွင်ႈလွင်ႈဝႃႈ။ လိၵ်ႈၼႆႉပဵၼ်ဢီႈသင်ၵူႈလွင်ႈလွင်ႈဢေႃႈ။ လိၵ်ႈၼႆႉပဵၼ်ၵၢၵ်ႇသေႃးၵူႈလွင်ႈလွင်ႈ ဝႃႈလႆႈၵၼ်ၼႃႇ။ ဝႃႈထႅင်ႈသွင်ပွၵ်ႈ။ လိၵ်ႈၼႆႉပဵၼ်ၵၢၵ်ႇသေႃးၵူႈလွင်ႈလွင်ႈ။ လိၵ်ႈၼႆႉပဵၼ်ၵၢၵ်ႇသေႃးၵူႈလွင်ႈလွင်ႈ။ ပွင်ႇဝႃႈ လိၵ်ႈဢၼ်ဝႃႈၼၼ်ႉ ပဵၼ်ၵၢၵ်ႇသေႃးၵူႈလွင်ႈလွင်ႈၼႃႇ။ တၢင်းမေႃၼႆႉ မၼ်းပဵၼ်လွင်ႈၵႄႈလိတ်ႈပၼ်လႆႈ ၵူႈၸိူဝ်ႉၵူႈပိူင်ၼႃႇ။ လိၵ်ႈၼႆႉပဵၼ်ၵၢၵ်ႇသေႃးၵူႈလွင်ႈလွင်ႈၼႆ လုင်းၵျေႃႇသေႃး တႅမ်ႈဝႆႉတီႈသီႇပေႃႉၼၼ်ႉၼေႃႈ။ ပေႃးၶီႇၵႃးၵေႃႈ ၵေႃႈမႃးမႃးၼႆ ၵႆႉလႆႈႁၼ် ဢေႃႈ ၼႆႉပဵၼ်လုင်းၵျေႃႇသေႃး တႅမ်ႈဝႆႉဝႃႈႁေၼႆ ဢေႃႈ လိၵ်ႈၼႆႉပဵၼ်ၵၢၵ်ႇသေႃးၵူႈလွင်ႈလွင်ႈ။ သူၵေႃႈဝႃႈ လူဝ်ႇလႆႈသွၼ်လိၵ်ႈႁဵၼ်းလၢႆး မေႃလိၵ်ႈႁင်းၵေႃႈ မေႃလိၵ်ႈတႆးၵေႃႈ ႁႂ်ႈမၼ်းမေႃလီလီ၊ မေႃလိၵ်ႈမၢၼ်ႈ ႁႂ်ႈမၼ်းမေႃလီလီ၊ ႁႂ်ႈမၼ်းမေႃတႄႉတႄႉ။ ၼႆႉ မေႃမႃးၼႆႉ မၼ်းၵျႃႉ ၵေႃႈမႆႈလီဢႃႈ။ ဢၼ်ၶႂ်ႈလၢတ်ႈထႅင်ႈ ဢၼ်ၶႂ်ႈလၢတ်ႈတႄႉ မီးတင်းၼမ်လႄႈ ၼေႃႈ။ ႁိုဝ်ဢႃႈ မိူဝ်ႈၼႆႉၼႆႉ ႁဝ်းဝႃႈ ၶႂ်ႈလၢတ်ႈၼႄ ၶႂ်ႈမေႃတႄႉတႄႉၼၼ်ႉဢေႃႈ။ တႃႇတေမေႃတႄႉတႄႉၵေႃႈ ပေႃးႁဝ်းဢမ်ႇႁဵၼ်းတႄႉတႄႉ ၸွင်ႇႁဝ်းသမ်ႉတေမေႃ။ တေလႆႈႁဵၼ်းတႄႉတႄႉ ပႃးၸႂ်ပႃးၶေႃး ႁဵၼ်းတႄႉတႄႉ။ ပေႃးဢမ်ႇပႃးၸႂ်ဢမ်ႇပႃးၶေႃးၵေႃႈ မၼ်းၵေႃႈဢမ်ႇပဵၼ်လႆႈ။ ယွၼ်ႉၼၼ်လႄႈ ႁဝ်းလူဝ်ႇႁဵၼ်းတႄႉတႄႉ။ ၵမ်းၼႆႉ ႁဵၼ်းဢဝ်ၼႆ ၵမ်းၼႆႉ တေလႆႈပၼ်ၶိင်ႇၶၢဝ်းယၢဝ်းႁႂ်ႈႁဵၼ်း ၼေႃႈ၊ ၶိင်ႇၶၢဝ်းယၢဝ်းႁႂ်ႈႁဵၼ်း။ ႁဵတ်းႁိုဝ်လႄႈဝႃႈၼၼ်ၼႆ ၼႂ်းလေႃးၵၼႆႉ တူၼ်ႈဢၼ်ဝႃႈၼႆႉ မီးသီႇတူၼ်ႈဝႃႈ။ မၢႆမႄႈ တူၼ်ႈၼႆႉ မီးလၢႆတူၼ်ႈၶႃႈၵေႃႈ သီႇတူၼ်ႈ။ မၢႆၼိုင်ႈၼႆႉ တူၼ်ႈမႂ် တူၼ်ႈဝႂ်ဢႃႈ ၼေႃႈ၊ တူၼ်ႈဢၼ်ပဵၼ်ယွတ်ႈ ဢၼ်ပဵၼ်ဝႂ်ၼႆႉ တူၼ်ပဵၼ်ယွတ်ႈပဵၼ်မႂ်ၼႆႉ မၢႆၼိုင်ႈၼႆႉ တူၼ်မႂ် မၢႆၼိုင်ႈၼႆႉ တူၼ်ႁင်ၵေႃႈ တူၼ်မႂ်ၼႆႉ ပဵၼ်ၸိူင်ႉႁိုဝ်လႃႇၼႆ မိူၼ်ၸိူင်ႉ ႁဝ်းၽုၵ်ႇႁႂ်ႈဢွၵ်ႇတူၼ်မႃး မိူၼ်ၼင်ႇတူၼ်ၽၵ်းၵၢတ်ႇ ၸွင်ႇယၢမ်ႈႁၼ်ၽၵ်းၵၢတ်ႇ ၵႃႈၼႆႉ ၸွင်ႇၽုၵ်ႇဝႆႉ။ ၽၵ်းၵၢတ်ႇၼၼ်ႉ ပေႃးၽုၵ်ႇဝႆႉယဝ်ႉ ပေႃးမၼ်းဢွၵ်ႇမႃးယဝ်ႉၼႆ မွၵ်ႈလိူၼ်သွင်လိူၼ် မၼ်းၵေႃႈယႂ်ႇမႃး ႁဝ်းၵေႃႈလႆႈဢဝ်မႃးၵိၼ်ၼေႃႈ၊ မႃးဢဝ်ၵႅင်ၵိၼ် မႃးဢဝ်ၼိုင်ႈၵိၼ် ၵူဝ်ႈၵိၼ် သေႃးၵိၼ် ဢမ်ႇၶိုၼ်းဢွၵ်ႇထႅင်ႈဢေႃႈ ၽၵ်းၵၢတ်ႇၼၼ်ႉ ပေႃးထူၺ်ႈမႃးၵေႃႈယဝ်ႉလူး ၸွင်ႇၸႂ်ႈ။ ၼႆႉပဵၼ်တူၼ်မႂ် ၽုၵ်ႇၵေႃႈ ၶၢဝ်းယၢမ်းပေႃးႁိုင် လိူၼ်ပၢႆသွင်လိူၼ်ႁိုဝ်ၼႆၵေႃႈ ႁဝ်းၵေႃႈလႆႈၵိၼ်ဢေႃႈ။ ၼႆႉႁွင်ႉဝႃႈ တူၼ်မႂ် တူၼ်ၼင်ႇၵေႃႈ ၼႆႉပဵၼ်တူၼ်မႂ် မိူၼ်ၼင်ႇၽၵ်းၵီႈၸိူဝ်းၼႆႉၼေႃႈ ၽၵ်းၵၢတ်ႇၸိူဝ်းၼႆႉ ၼႆႉပိူၼ်ႈႁွင်ႉဝႃႈ တူၼ်မႂ်ဝႃႈ။ မၢႆသွင် တူၼ်ၶိူဝ်း တူၼ်ၼင်ႇၵေႃႈ တူၼ်ၶိူဝ်းၼႆႉ ၸိူင်ႉၼင်ႇႁဝ်းၽုၵ်ႇဝႆႉ တူၼ်မၢၵ်ႇၼမ်ႉတဝ်ႈ ႁဝ်းဝႃႈၼႆလႄႈ ၼေႃႈ မၢၵ်ႇၼမ်ႉတဝ်ႈႁိုဝ် မၢၵ်ႇပၵ်းႁိုဝ် ၸိူင်ႉၼႆ ၼေႃႈ မၢၵ်ႇၼွႆႉတူၼ်ႈ မၢၵ်ႇၵေႃးလၶႃႉႁိုဝ်ၼႆၼေႃႈ မၢၵ်ႇၸိူဝ်းၼၼ်ႉ ၼေႃႈ ပေႃးႁဝ်းၽုၵ်ႇဝႆႉ မၢၵ်ႇၸိူဝ်းၼၼ်ႉၼေႃႈ ၼႆ ဝႃႈမၼ်းမၢၵ်ႇမႃး ႁဝ်းပိတ်းပႅတ်ႈ ႁဝ်းပိတ်းဢဝ်လုၵ်ႈၼိုင်ႈဢေႃႈၼႆ မၼ်းၶိုၼ်းမၢၵ်ႇမႃးထႅင်ႈ သွင်လုၵ်ႈသၢမ်လုၵ်ႈ ၸွင်ႇၸႂ်ႈ။ မၼ်းမိူၼ်တူၼ်ႈမႂ်ၼၼ်ႉ တူၼ်ႈမႂ်ၼၼ်ႉပုပ်ႉ ၵႂႃႇပိတ်းဢဝ်ဢေႃႈၼႆၵေႃႈ ၽၵ်းၵၢတ်ႇၼၼ်ႉ ပေႃးၵႂႃႇထူၺ်ႈမႃးၼႆ မၼ်းၶိုၼ်းဢွၵ်ႇဢေႃႈ ၸွင်ႇဢွၵ်ႇၶိုၼ်းၼေႃႈ လႆႈၵိၼ်ပွၵ်ႈလဵဝ်ၵူၺ်းၼေႃႈ။ တူၼ်ႈၽၵ်းၵၢတ်ႇၼႆႉ ၽၵ်းၵီႈၼႆႉ ၵိၼ်ပွၵ်ႈလဵဝ်ၵူၺ်း မၼ်းၶိုၼ်းဢွၵ်ႇမႃး။ တႄႉၵေႃႈ ဢၼ်ပဵၼ်တူၼ်ႈၶိူဝ်းၼႆႉ ဢမ်ႇၸႂ်ႈၸိူင်ႉၼၼ်ဝႃႈ။ ပေႃးႁဝ်းပိတ်းလုၵ်ႈၼိုင်ႈဢေႃႈ မၼ်းဢွၵ်ႇမႃးထႅင်ႈသွင်လုၵ်ႈ၊ ပိတ်းသွင်လုၵ်ႈၵေႃႈ ဢွၵ်ႇမႃးထႅင်ႈသၢမ်သီႇလုၵ်ႈ ၸွင်ႇပဵၼ်ၸိူင်ႉၼၼ်။ ၼႆႉလႆႈၵိၼ်ၶၢဝ်းယၢဝ်းဢိတ်းၼိုင်ႈၵႃႈ။ ဢေႃႈ လႆႈၵိၼ်ၶၢဝ်းယၢဝ်းမွၵ်ႈ မၢင်ၸိူဝ်းၵေႃႈ ၶွႆႈပီၵႂႃႇ၊ မၢင်ၸိူဝ်းၵေႃႈ 7-8 လိူၼ် လႆႈၵိၼ်ၼင်ႇတူၼ်ႈမၢၵ်ႇပၵ်းႁိုဝ် တူၼ်ႈမၢၵ်ႇၼမ်ႉတဝ်ႈႁိုဝ် ၸိူင်ႉၼႆ ၼႆႉပဵၼ်ႁွင်ႉဝႃႈ တူၼ်ႈၶိူဝ်း တူၼ်ႈၼင်ႇၵေႃႈ။ မၢႆသၢမ်ၼႆႉ ႁဝ်းဝႃႈတူၼ်ႈသုင်ၼႆႉ ႁဝ်းဝႃႈတူၼ်ႈတူၼ်ႈၼႆလႄႈ မၢႆသၢမ်ၼႆႉ ပဵၼ်တူၼ်ႈၼင်ႇၵေႃႈ မၼ်းပဵၼ်တူၼ်ႈယႂ်ႇ တူၼ်ႈသုင်ၼႆႉၶႃႈ။ တူၼ်ႈၶိူဝ်းၼႆႉ ႁဝ်းၸမ်လႆႈ မၼ်းၸမ် ဢႃႇယုမၼ်းၼႆႉ တေလႆႈယၢဝ်းဢေႃႈ၊ ပႂ်ႉၵေႃႈ တေလႆႈပႂ်ႉႁိုင်ဢိတ်း ပႂ်ႉႁိုင်သေ ၽၵ်းၵၢတ်ႇ မၼ်းၸင်ႇတေလႆႈၵိၼ်ၼႃႇ။ ဢၼ်တူၼ်ႈတူၼ်ႈၼႆႉ ၶႅၼ်းလႆႈပႂ်ႉႁိုင်ထႅင်ႈဢိတ်းၼႃႇ။ ၼင်ႇဝႃႈ ၽုၵ်ႇဝႆႉတူၼ်ႈမၢၵ်ႇလၢင်း ႁိုင်ႁိုင် မၼ်းၸင်ႇ ႁိုင်ပီႁိုင် မၼ်းၸင်ႇတေ မိူၼ်ၸိူင်ႉဝႃႈ မိူဝ်ႈမၢၵ်ႇလၢင်းႁဝ်း မိူဝ်ႈၵူႈပွၵ်ႈလႄႈ ပေႃးၽုၵ်ႇ 5 ပီ 6 ပီ မၼ်းပႆႇမၢၵ်ႇလူး ၸွင်ႇၸႂ်ႈ။ တီႈလဵဝ် မၢၵ်ႇလၢင်းထႆး မၢၵ်ႇမူင်ႈထႆး ၸိူဝ်းၼႆႉ ပေႃးမႃး 3 ပီၵေႃႈမၢၵ်ႇ ဢဝ်ဝႃႈ 3 ပီၼႆႉ မၼ်းႁိုင်ဢေႃႈ ဢႃႇယုမၼ်းၼႆႉ ႁိုင်လိူဝ်သေ တူၼ်ႈတူၼ်ႈလႄႈ ဢႃႇယုမၼ်းႁိုင်လိူဝ်သေ တူၼ်ႈၶိူဝ်းလႄႈ တူၼ်ႈမႂ်ၼၼ်ႉၼေႃႈ မၼ်းၸင်ႇတေလႆႈၵိၼ်ၼေႃႈ။ မၢၵ်ႇလၢင်း ႁဝ်းလၢတ်ႈ ႁဝ်းႁၼ်ၸမ်ၼႆႉ ႁဝ်းဝႃႈ မၢၵ်ႇလၢင်းလႄႈ မၢၵ်ႇလၢင်းႁိုဝ် မၢၵ်ႇမူင်ႈႁိုဝ် မၢၵ်ႇၶေႃႁိုဝ် ၸိူဝ်းၼႆႉ ပေႃးၽုၵ်ႇဢဝ်ၼႆႉ ပေႃးမၼ်းမၢၵ်ႇမႃးယဝ်ႉၼႆႉ ဢၼ်ၼႆႉတႄႉ မၢၵ်ႇၵူႈပီဢႃႉ လႆႈၵိၼ်ပီယၢဝ်းၶၢဝ်းႁိုင် ၸွင်ႇၸႂ်ႈ။ ဢူဝ်း တူၼ်ႈမၢၵ်ႇလၢင်း တီႈဝၢၼ်ႈႁဝ်း မၢင်ၸိူဝ်းၼႆႉ ပိူၼ်ႈၽုၵ်ႇဝႆႉ ပီၼိုင်ႈ ပေႃးပဵၼ် 70-80 ပီ တိုၵ်ႉလႆႈၵိၼ် တေႃႇထိုင်ဝၼ်းမိူဝ်ႈၼႆႉ ၸွင်ႇမီး။ ၼၼ်ႉလႆႈပၼ်သၼ်ႇထေႇႁိုင်ဢိတ်းၵေႃႈ မၼ်းၵေႃႈလႆႈၵိၼ်ႁိုင်ဢေႃႈ။ ၼႆႉႁွင်ႉဝႃႈ တူၼ်ႈတူၼ်ႈ ႁွင်ႉဝႃႈႁင်ၵေႃႈ မၢႆသီႇ တူၼ်ႈၵူၼ်း တူၼ်ႈၼင်ႇၵေႃႈ ဢၢႆႈယၢင်ႇဝႃႈ တူၼ်ႈၵူၼ်းလႃႇ ၼႆၼႃႇ။ တူၼ်ႈၵူၼ်းၼႆႉ ပဵၼ်ဢၼ်လႆႈႁဵၼ်းသွၼ်ပၼ်ပိင်ႇၺႃႇၼႆႉ တႃႇလုၵ်ႈဢွၼ်ႇၼိုင်ႈၵေႃႉ တေမေႃပိင်ႇၺႃႇၼႆႉ လႆႈၽုၵ်ႇဝႆႉ တီႈမၼ်း 15 ပီ ၼေႃႈ တီႈ 15 ပီ တႃႇတေလႆႈၸုမ်ႈလႆႈပွႆႉၼႆႉ လႆႈၶိုၼ်ႈႁူင်းႁဵၼ်းၼႆႉ တီႈတႅမ်ႇသုတ်းမၼ်းၼႃႇ 12 ပီႁိုဝ် 14 ပီႁိုဝ် လႆႈၶိုၼ်ႈတၢၼ်ႇၼၼ်ႉၼႃႇ။ ပေႃးၸၼ်ႉပိင်ႇၺႃႇသုင်မႃးၵေႃႈ ၶိုၼ်ႈသုင်ႁဵတ်းၼၼ်ႉထႅင်ႈ 20 ပီၸိူင်ႉၼႆ။ ဢၼ်ၼႆႉပိူၼ်ႈၽုၵ်ႇႁၢင်ႈတူၼ်ႈၵူၼ်းၼႃႇ။ ၵူၼ်းၼၼ်ႉၼႆႉ ပေႃးမႃးပိင်ႇၺႃႇမႃးၼႆႉ မၼ်းမီးၵႃႈၶၼ်ၼႃႇယဝ်ႉ။ ၼႆၵေႃႈ ဢၼ်ပဵၼ်တူၼ်ႈၵူၼ်းၼႆႉ ပိင်ႇၺႃႇတၢင်းသၢင်ႈတၢင်းမေႃၼႆႉ မၼ်းသမ်ႉတေဢဝ်ၸိူဝ်ႉၶိူဝ်းၵူၼ်းၼႆႉ မၼ်ႈၵိုမ်းယိုၼ်းႁိုင်ၵႂႃႇ ဢၼ်ႁူဝ်ပၢၵ်ႇႁူဝ်ႁဵင်ပီမၼ်း။ တူၼ်ႈမၢၵ်ႇလၢင်းၼႆႉ ၵႂႃႇလႆႈ 80 ပီၵူၺ်း။ ပေႃးၽုၵ်ႇလႆႈတူၼ်ႈၵူၼ်းၼႆႉ မၼ်းၵႂႃႇဢမ်ႇၵႃး 800 ပီဝႃႈ။ ဢဝ်ဝႃႈၼႆ မိူင်းသိင်ႇၵပူဝ်ႇၼႆႉၼႆႉ မိူင်းၶဝ်လဵၵ်ႉလဵၵ်ႉ ယင်းတၢၼ်ႇၶိုင်ႈမိူင်းတႆးႁဝ်းၼႆႉ ၼႃးၵေႃႈၶဝ်ဢမ်ႇမီး ၼႃးၵေႃႈၶဝ်ဢမ်ႇမီး သူၼ်ၵေႃႈၶဝ်ဢမ်ႇမီး။ ၵုၼ်သိင်ႇၵပူဝ်ႇၼႃႇ ပဵၼ်ၵုၼ်ဢွၼ်ႇဢၼ်ၼိုင်ႈ၊ ဝဵင်းၵေႃႈပဵၼ်ၸိုဝ်ႈဢၼ်ၼၼ်ႉၼေႃႈ၊ မိူင်းၵေႃႈပဵၼ်မိူင်းဢၼ်ၼၼ်ႉၼေႃႈ။ ႁွင်ႉဝႃႈမိူင်းသိင်ႇၵပူဝ်ႇ၊ ႁွင်ႉဝႃႈဝဵင်းသိင်ႇၵပူဝ်ႇ။ မီးၼႃး မီးႁႆႈ တႃႇတေၽုၵ်ႇတူၼ်ႈမႂ်ၵေႃႈဢမ်ႇမီးၶဝ်ၼႆႉ၊ တႃႇတေၽုၵ်ႇတူၼ်ႈၶိူဝ်းၵေႃႈဢမ်ႇမီးလိၼ်၊ တႃႇတေၽုၵ်ႇတူၼ်ႈတူၼ်ႈၵေႃႈဢမ်ႇမီး။ ၶဝ်ၽုၵ်ႇႁင်းလႃႇ၊ ၶဝ်ၽုၵ်ႇတူၼ်ႈၵူၼ်းၼႆႉ။ ၶဝ်ၽုၵ်ႇႁင်း ပိင်ႇၺႃႇၶဝ်ၼႆႉ ၶဝ်ႁဵၼ်းသွၼ်ပၼ်လူင် ၶဝ်တေႁႂ်ႈပေႉတူဝ်ပေႉၶိင်း မႃးတူၺ်းလၵ်းသုတ်ႇၶဝ်ၼႆႉ ၶႅမ်ႉၼႃႇ သိင်ႇၵပူဝ်ႇၼႆႉ ၼႂ်းသိင်ႇတၼ်းဝၼ်းဢွၵ်ႇဢေးသျႃး မိူင်းၵုၼ်ဢေးသျႃး 10 မိူင်းပၢႆၼႆႉၼႆႉ သိင်ႇၵပူဝ်ႇၼႆႉ ပၢႆးပိင်ႇၺႃႇၶဝ်သုင်ႁႂ်ႈပဵၼ် ၶဝ်ၽုၵ်ႇႁင်းၼႆႉ ၶဝ်ၽုၵ်ႇၼႂ်းတူၼ်ႈၵူၼ်းၼႃႇ ၶဝ်ၽုၵ်ႇၼႂ်းတူၼ်ႈၵူၼ်းၼႃႇ။ သၢမ်ၽႃႇသႃႇ ၶဝ်မီးပိူင်လူင်မၼ်းၼႂ်းမိူင်းၶဝ် ၽႃႇသႃႇတမႂ်ႇၼႆႉ ၽႃႇသႃႇၶႄႇ ၽႃႇသႃႇဢင်းၵိတ်ႉၼႆႉ သၢမ်မဵဝ်းၼႆႉ။ မိူဝ်ႈတိုၵ်ႉလဵၵ်ႉၼၼ်ႉလႄႈ ဢၼ်ပဵၼ်ၸိူဝ်းၸၢဝ်းၵလႃးထမီးၵေႃႈ ၶဝ်ၵေႃႈသွၼ် လၵ်းသုတ်ႇၶဝ်မိူၼ်ၵၼ် ၶဝ်သွၼ်ၽၢႆႇထမီးၶဝ်။ ဢၼ်ပဵၼ်ၶႄႇၵေႃႈ ၶဝ်ၵေႃႈသွၼ်လိၵ်ႈၶႄႇၶဝ်။ ဢၼ်ပဵၼ်ၵူၼ်းတၢင်ႇၸိူဝ်းတၢင်ႇၸိူဝ်း မႃးပဵၼ်မိူင်းသိင်ႇၵပူဝ်ႇ ၶဝ်သွၼ်ဢင်းၵိတ်ႉ။ ၵေႃႈ ၵွပ်ႈပိူဝ်ႈၸၼ်ႉသုင်မႃးၼႆႉ ဢၼ်ပဵၼ်လိၵ်ႈၸၢဝ်းၶိူဝ်းထမႄႇလႄႈ လိၵ်ႈၸၢဝ်းၶိူဝ်းၶႄႇၼႆႉ ၶဝ်ပူတ်းပႅတ်ႈၵမ်းဢိတ်းႁေ ပူတ်းၸၼ်ႉသုင်မႃးၼႆႉ လုၵ်ႈဢွၼ်ႇၸိူဝ်းၼႆႉ မေႃဢင်းၵိတ်ႉၵူႈၵေႃႉ။ ၶဝ်ၶိုၼ်ႈၸၼ်ႉၸွမ်ၼႆႉ ၶဝ်မေႃဢင်းၵိတ်ႉမူတ်းဢႃႈ။ ၵႂၢမ်းၶႄႇၶဝ်ၵေႃႈ ၶဝ်ဢမ်ႇလိုမ်း၊ ၸိူဝ်းပဵၼ်ထမႄႇၵေႃႈ ၵႂၢမ်းထမႄႇၶဝ်ၵေႃႈ ၶဝ်ၵေႃႈဢမ်ႇလိုမ်း။ ၼႆႉၶႃႈ ယင်းၶဝ်ၽုၵ်ႇတူၼ်ႈၵူၼ်းၼႃႇ။ ၶဝ်ၽုၵ်ႇႁင်းၵေႃႈ လုၵ်ႈဢွၼ်ႇၸိူဝ်းၼႆႉ ယႂ်ႇမႃးၼႆႉ ၶဝ်ပွင်ဝႆႉ ၼႂ်းဝၢၼ်ႈမိူင်းၶဝ်မႃးမူတ်းလႄႈ ၼေႃႈ။ လူင်ပွင်ၸိုင်ႈၶဝ် ၶျွၼ်ႇတူႇဝၼ်ႇၶဝ် ၸိူဝ်းၼႆႉ ၶဝ်ၵတ်ႉၶႅၼ်ႇၼႃႇ။ ၶဝ်မေႃဝူၼ်ႉၼႃႇ ၶဝ်ပၢႆးဝူၼ်ႉၶႄႇ ပၢႆးဝူၼ်ႉဢင်းၵိတ်ႉ မႃးလေႃးၵၼ် ဢဝ်ႁဵတ်းပဵၼ်ၵၢၼ်သွၼ်ၵၢၼ်ႁဵၼ်းၶဝ်ၼႆႉ ပိူၼ်ႈၼင်ႇ လႆႈမႃးၼွမ်းမိူင်းၶဝ် ၶဝ်မီးၼႃးႁႂ်ႈလွၵ်းလူင် ၶဝ်ႁဵတ်းသင် ၶဝ်ၽုၵ်ႇတူၼ်ႈၵူၼ်းၼႃႇ ၸင်ႇဝႃႈ ဢၼ်ၽုၵ်ႇတူၼ်ႈၵူၼ်းၼႆႉ မၼ်းၵႂႃႇဢၢၼ်ႇဢဝ်ပၢၵ်ႇႁူဝ်ႁဵင်ပီမၼ်းလႄႈ မၼ်းပဵၼ်ၵၢၼ်လမ်ႇလွင်ႈ ဝႃႈၵူၼ်းႁဝ်းၼႆႉ မၢင်ၸိူဝ်း ႁဝ်းဢမ်ႇႁူႉႁၢင်ႈပူႇႁဝ်းၼၢႆးႁဝ်း မၢင်ၸိူဝ်းဝႃႈ မေႃပိင်ႇၺႃႇၵေႃႈ ဢမ်ႇဢိုပ်းၶဝ်ႈ ဝႃႈၸိူင်ႉၼႆလူး ၸင်ႇဝႃႈ ဢမ်ႇလႆႈ ပေႃးဢမ်ႇမေႃပိင်ႇၺႃႇၼႆ မၼ်းၶိုတ်းပိူၼ်ႈၼေႃႈ ၸွင်ႇလႆႈၶိုတ်းဢႃႈ။ ၸင်ႇဝႃႈ ၵူၼ်းမေႃပိင်ႇၺႃႇၼႆႉ ဢေႃႈ ၶဝ်ၵေႃႈမေႃဝူၼ်ႉ မိူၼ်ၸိူင်ႉၸွမ်ပွင်ၸိုင်ႈၶဝ် မိူင်းသိင်ႇၵပူဝ်ႇၶဝ် ၵူၼ်းယႂ်ႇၶဝ် မၢင်ၸိူဝ်းၶဝ်မႃးထဵင်ၵၼ် ထဵင်ၵၼ်ၸိူင်ႉႁိုဝ် ႁဝ်းတေႁဵတ်း ပၢင်တေႃႇပၢင်လွင်း ၵႅတ်ႇသီႇၼူဝ်ႇ ပေႃးႁဵတ်းၸိူင်ႉၼၼ် ၵူၼ်းၼွၵ်ႈမိူင်း မႃးတေႃႇမႃးလဵၼ်ႈၼႆႉ ႁဝ်းလႆႈငိုၼ်းၼွၵ်ႈမိူင်းၼမ်ဢိူဝ်ႈ။ တီႈၼႂ်းသၽႃးၶဝ် လုတ်ႉတေႃႇၶဝ်ၵေႃႈ သၢၼ်ၶတ်း ဢမ်ႇလီႁဵတ်း။ ပေႃးႁဵတ်းပၢင်လွင်းၼႆ ဢၵျၢင်ႉၵူၼ်းႁဝ်းလူႉဢိူဝ်ႈ ၸွင်ႇၸႂ်ႈဢမ်ႇၸႂ်ႈ။ ၵူၼ်းလၵ်ႉၵေႃႈၼမ်ဢိူဝ်ႈ ၸွင်ႇၸႂ်ႈဢမ်ႇၸႂ်ႈ။ ၵူၼ်းဢၵျၢင်ႉယွၵ်ႇၵေႃႈၼမ်ဢိူဝ်ႈ ဢမ်ႇႁဵတ်း ၸုမ်းဝႃႈဢမ်ႇႁဵတ်း ၸုမ်းဝႃႈလူဝ်ႇႁဵတ်းဢိူဝ်ႈ မိူင်းႁဝ်းၼႆႉ မီးႁႆႈမီးၼႃး ပေႃးႁဵတ်းပၼ်တီႈတေႃႇတီႈလွင်းၼႆ သထေးလူင်ၵမ်ႇၽႃႇ မႃးတေႃႇမႃးလွင်းၼႆတႄႉ ႁဝ်းလႆႈငိုၼ်းၶဝ်ဢိူဝ်ႈ။ ၸုမ်းၼိုင်ႈဝႃႈႁဵတ်း ၸုမ်းၼိုင်ႈဝႃႈဢမ်ႇႁဵတ်း ၶဝ်ထဵင်ၵၼ်။ ပေႃးၶဝ်ထဵင်ၵၼ်ၸိူင်ႉၼၼ် ၽူႈယႂ်ႇၵူၼ်းလူင်ၶဝ် ပိူၼ်ႈမီးပိင်ႇၺႃႇမေႃဝူၼ်ႉ ပိူၼ်ႈမီးသင်မေႃဝူၼ်ႉ။ ၵူၼ်းလူင်ဝႃႈ ၵဝ်တေသပ်းလႅင်းၼႄသူ။ ၸုမ်းၼိုင်ႈဝႃႈ ယႃႇပေႁဵတ်း၊ ၸုမ်းၼိုင်ႈဝႃႈ ႁဵတ်းလႄႈ။ ပေႃးဝႃႈ ယႃႇပေႁဵတ်းၼႆၵေႃႈ ဢၼ်ၶႂ်ႈႁဵတ်းၼၼ်ႉ တေဢမ်ႇမႅၼ်ႈၵၼ်ၼေႃႈ။ ပေႃးဝႃႈ ႁဵတ်းလႄႈၼႆ ဢၼ်ၶႂ်ႈႁဵတ်းၼၼ်ႉၼႆ သွင်ၸုမ်းၼႆႉ သူတေဢမ်ႇမႅၼ်ႈၵၼ်ၼေႃႈ။ ၵူၼ်းလူင်ဝူၼ်ႉ တႃႇမိူဝ်းၼႃႈ ထိူၼ်ႇၵေႃႈ ယႃႇႁႂ်ႈလႅဝ် ဢီႈသင်ၵေႃႈ ႁႂ်ႈလႆႈ။ ပိူၼ်ႈဝူၼ်ႉၸိူင်ႉၼႆဢႃႈ။ ထိူၼ်ႇၵေႃႈ ယႃႇပေႁႂ်ႈလႅဝ်၊ ပၢင်တၢႆးၵေႃႈ ႁႂ်ႈလႆႈ ဝႃႈဝႃႈ။ ပေႃးၼႆ ၽူႈယႂ်ႇႁဝ်း တေဝူၼ်ႉပၼ်ႁဝ်းၸိူင်ႉႁိုဝ် တႅပ်းတတ်းပၼ်ၸိူင်ႉႁိုဝ် ဢဝ်ၽူႈယႂ်ႇတႅပ်းတတ်း။ ၵဝ်တႅပ်းတတ်းၸိုင် သူတေၽွမ်ႉၽွမ်ႉၵေႃႈ လႆႈဢဝ်သူဝႃႈ။ ၵဝ်တႄႉ ႁၼ်ထိုင်ဝႃႈ ၸႂ်ႈ ပေႃးႁဵတ်းပၢင်တေႃႇပၢင်လွင်းၼႆႉ ဢၵျၢင်ႉသႂ်ႇတႃႉ ၵူၼ်းမိူင်းႁဝ်းတေလူႉၼႆႉ မႅၼ်ႈဢေႃႈ။ ၸွင်ႇမႅၼ်ႈ မႅၼ်ႈ။ ၵမ်းၼႆႉ ပေႃးတူၺ်းၽၢႆႇဢၼ်ဝႃႈ ၽၢႆႇဢၼ်သူဝႃႈ ပေႃးႁဵတ်းၵႃႇသီႇၼူဝ်ႇ ၵၢၼ်တေႃႇၵၢၼ်လွင်းၼႆႉ ၵူၼ်းၼွၵ်ႈမိူင်းတေမႃးတေႃႇႁေ ႁဝ်းတေလႆႈၶွၼ်ႇမၼ်းႁေ ႁဝ်းတေလႆႈငိုၼ်းဢေႃႈၼႆ ၽၢႆႇၼႆႉၵေႃႈမႅၼ်ႈဢေႃႈ။ ၸွင်ႇမႅၼ်ႈ။ မႅၼ်ႈဢႃႈ မႅၼ်ႈတင်းသွင်ၽၢႆႇဢေႃႈ။ ၼင်ႇႁိုဝ်မၼ်းတေလီၼၼ်ႉ ၵဝ်တေလၢတ်ႈၼႄသူ သၽေႃးတြႃးမၼ်း။ ပၢင်တေႃႇပၢင်လွင်းၼႆႉ ၼႂ်းမိူင်းႁဝ်း ဢဝ်ႁဵတ်းတၢင်းလၢႆးၵၢၼ်ႁေ ဢဝ်ႁဵတ်းတရဝၢင်ႇႁေလႄႈ ပိုတ်ႇလႄႈ ၸႂ်ႉပိုတ်ႇႁေၼႆႉ ၸႂ်ႉႁႅင်း ၸႂ်ႉပိုတ်ႇႁေ။ ၵူၺ်းၵႃႈ ၵူၼ်းမိူင်းႁဝ်း ပေႃးတေၶဝ်ႈမႃးၶဝ်ႈၼႂ်းပၢင်လွင်းၼႆႉ တေလႆႈသႂ်ႇငိုၼ်းတေႃႇလႃႇ 100။ သႂ်ႇႁႃႉ။ ပေႃးပဵၼ်ၵူၼ်းၼွၵ်ႈမိူင်းၼႆႉ ၶဝ်ႈၾရီး ဢမ်ႇၵဵပ်းၶႃႈမၼ်း ပေႃးပဵၼ်ၵူၼ်းၼွၵ်ႈမိူင်း။ ပေႃးပဵၼ်ၵူၼ်းၼႂ်းမိူင်း တေႃႇလႃႇ 100 တေႃႇလႃႇ၊ 100 တေႃႇလႃႇၼႆႉ ပေႃးဢဝ်ငိုၼ်းမိူင်းမၢၼ်ႈႁဝ်းဝႃႈၼႆႉ မၼ်းၵႃႈယႂ်ႇၼႃႇၼေႃႈ 400,000။ ႁဝ်းဝႃႈ 400,000 ၼႆၵွၼ်ႇၼႆႉ ပႆႇတေႃႇ ပေႃးသုမ်း 400,000 ၼႆႉ ၵႂႃႇတူၺ်းမိူင်းသိင်ႇၵပူဝ်ႇၼႆႉ ပၢင်တေႃႇလွင်းၼႆႉ ၵိုၼ်းယႃႉ ၵူၼ်းမိူင်းၶဝ်ဢမ်ႇပႃး ၼႆႉ ပိူၼ်ႈဢဝ်ဢွၵ်းဢေႃႁဵတ်းၵၢၼ်ဢေႃႈ။ ပိူၼ်ႈဢဝ်သင်ႁဵတ်းၵၢၼ်။ တႄႇဝႃႈ ၵူၼ်းလူင်ၼႆႉ ပေႃးဢမ်ႇမီးဢွၵ်းဢေႃၼႆႉ တင်ႈဝၢၼ်ႈမိူင်းၼႆႉ မၼ်းၶိုၼ်ႈယႂ်ႇၼၼ်ႉၼႃႇ။ တႄႇဝႃႈ လူဝ်ႇမီးပိင်ႇၺႃႇၼႃႇ လူဝ်ႇမီးပိင်ႇၺႃႇ။ တႄႇဝႃႈ ပိင်ႇၺႃႇ တၢင်းသၢင်ႈတၢင်းမေႃၼႆႉ ပေႃးမီးၼႆ မၼ်းၵေႃႈၶႅမ်ႉၼေႃႈ။ တႄႇပေႃးဢမ်ႇမီးပိင်ႇၺႃႇၼႆ ၵူၼ်းၶိူဝ်းၼၼ်ႉၵေႃႈ မၼ်းၶိုတ်းပိူၼ်ႈ မၼ်းၶိုတ်းပိူၼ်ႈၼေႃႈ။ မေႃလိၵ်ႈၵေႃႈ ဢမ်ႇဢိုပ်းၶဝ်ႈ ဝႃႈၼၼ်လႄႈ မၼ်း ၵႂၢမ်းၶေႃႈၼႆႉတႄႉ မၼ်းမႅၼ်ႈ မၼ်းၵေႃႈမႅၼ်ႈပဵၼ်ပွတ်းပဵၼ်တွၼ်ႈဝႆႉ။ ပေႃးဢဝ်ၶၢဝ်းယၢဝ်းဝႃႈ ပုၼ်ႈတႃႇၸိူဝ်ႉၶိူဝ်း ဝၢၼ်ႈမိူင်း ၽႃႇသႃႇ သႃႇသၼႃႇ ဝႃႈၼၼ် ပေႃးဢမ်ႇမေႃပိင်ႇၺႃႇၼႆတႄႉ တေႃႈလဵဝ်ၼႆႉ မၼ်းတိုၼ်းတူၵ်းလိုၼ်းပိူၼ်ႈၼေႃႈ။ ၵမ်ႈပၢၼ်ႇတေႃႈလဵဝ်ၼႆႉ ဢူဝ်ႈ မၼ်းၶိုၼ်ႈယႂ်ႇႁႅင်းၼႃႇၼေႃႈ။ မၼ်းလႅၵ်ႈလၢႆႈမႃး ႁဝ်းၸိူင်ႉၼႆၵေႃႈ ပုၼ်ႈၺႃႇပၢၼ်ၸေးၼႆႉၼေႃႈ ၼေႃႈ။ ၵမ်းပိူၼ်ႈဝႃႈ တေႃႈလဵဝ်ၼႆႉ ပဵၼ်ၵၢပ်ႈပၢၼ်လႅၵ်ႈလၢႆႈ သိုၵ်းၵမ်ႇၽႃႇပွၵ်ႈသွင်ယဝ်ႉမႃးယဝ်ႉၼႆ။ ၵၢပ်ႈပၢၼ်ပၢႆးၸၢၵ်ႈ ပိူၼ်ႈၵေႃႈဝႃႈၼႆ။ ႁဝ်းၵေႃႈဝႃႈ ဢူဝ်ႈ ၵၢပ်ႈပၢၼ်ပၢႆးၸၢၵ်ႈၼႆႉ ၶိုၼ်ႈယႂ်ႇမႂ်ႇသုင်မႃး။ ဢူဝ်ႈ ဢမ်ႇၸႂ်ႈ သင်မႃး ဢူဝ်ႈ ၵၢပ်ႈပၢၼ်တေႃႈလဵဝ်ၼႆႉ ၵၢပ်ႈပၢၼ်ပၢႆးသၢႆ ၵၢပ်ႈပၢၼ်တဵၵ်းပၢၼ် ၼႆ ပိူၼ်ႈဝႃႈ ၶိုၼ်ႈလိူၼ်ၶိုၼ်ႈလၢဝ် ဢူဝ်ႈ ၼေႃႈ ၵၢပ်ႈပၢၼ်လႅင်လႃႈ ၶိုၼ်ႈလိူၼ်ၶိုၼ်ႈလၢဝ် ဢမ်ႇၵႃး ၵၢပ်ႈပၢၼ်တေႃႈလဵဝ်ၼႆႉ ၵၢပ်ႈပၢၼ်ၶွမ်ႇပိဝ်ႇတႃႇ ၼႆ ဢေႃႈ လူဝ်ႇ ၶွမ်ႇပိဝ်ႇတႃႇ ၶွမ်ႇပိဝ်ႇတႃႇ ဢၼ်ၼၼ်ႉမႃး သင်မႃး ၵၢပ်ႈပၢၼ်လႅၵ်ႈလၢႆႈၵႂႃႇ ၵၢပ်ႈပၢၼ်ဢိၼ်ႇထႃႇၼႅတ်ႉ ၼႆ ပဵၼ်ၶႃႈမဵဝ်းဢေႃႈ ၵေႃႈမႄႈ ၼေႃႈ ဢိၼ်ႇထႃႇၼႅတ်ႉပေႃႇမႃး ၵူၼ်းႁဝ်းၼႆႉ ဢၼ်သူင်ႇလိၵ်ႈပၼ်ၵၼ်ၸိူဝ်းၼႆႉၼႆႉ မၼ်းမီးဢဝ်တီႈလဵဝ် ဢေႇၵႂႃႇတႄႉတႄႉ။ ၵူၺ်းပေႃးဝႃႈတေသူင်ႇလိၵ်ႈၼႆ ဢဝ်လိၵ်ႈဢွၼ်ႇသႂ်ႇၼႂ်းထူင်လိၵ်ႈ ၸႃႇဢဵတ်းသွင်းၵႂႃႇၼႆၵေႃႈ ၵႂႃႇတေႃႉသႂ်ႇၼႂ်းပုင်းလႅင် ပိူၼ်ႈဢဝ်တၢင်ႇၵႃးမိူဝ်းသူင်ႇပၼ်ၼႃႇ ဢူဝ်ႈ ႁိုင်ပဵၼ် 7-8 ဝၼ်း ၸင်ႇလႆႈၽႅဝ်ၵေႃႈမီး။ တေႃႈလဵဝ်မီးၼႆႉၼႃႇ ပေႃးတႅမ်ႈသႂ်ႇ ၵၢပ်ႈပၢၼ်ဢိၼ်ႇထႃႇၼႅတ်ႉပေႃႇမႃးၼႆ ဝႃႈတႅမ်ႈသႂ်ႇၼိူဝ် မႅတ်ႉသဵတ်ႉႁဝ်းၼႆၵေႃႈ သူင်ႇၵႂႃႇပလႅပ်ႉၼႆ ၵမ်းၵူၺ်း ပေႃးၽႅဝ် မၼ်းလႅၵ်ႈလၢႆႈၵၢပ်ႈပၢၼ် ၸွင်ႇၸႂ်ႈဢမ်ႇၸႂ်ႈ။ မႃးထႅင်ႈဢႃႈ ၵၢပ်ႈပၢၼ်ၼင်ႇတီႈလဵဝ် AI ၵၢပ်ႈပၢၼ်ၼင်ႇၵႃႈ AI ၼႆႉ ပိူၼ်ႈၶႅၼ်ႇၼႃႇ တီႈလဵဝ်လႄႈ ပိူၼ်ႈႁဵတ်းၸၢၵ်ႈဢွၵ်ႇမႃး ၼေႃႈ လူဝ်ႇမေႃၸႂ်ႉၼႆႉ ပေႃးမေႃၸႂ်ႉၼႆႉ ၵႂၢမ်းမၼ်း မၼ်းလၢတ်ႈလႆႈမူတ်း ၵႂၢမ်းၽႃႇသႃႇ 140 ပၢႆ ပိူၼ်ႈႁဵတ်းမႃးတီႈလဵဝ်ၼႆႉ ဢၼ်တႆးႁဝ်း တမ်ႈပႆႇမီး ဢၼ်ႁဝ်းတိုၵ်ႉၶႃႈပိၼ်ႇလႆႈလိၵ်ႈ ယဝ်ႉမိူဝ်ႈပီၵၢႆၵူၺ်း ဢၼ်လၢတ်ႈဢွၵ်ႇသဵင်ႁဝ်း တမ်ႈပႆႇလႆႈၼႆႉ ႁႅင်းလႃႈ ပိင်ႇၺႃႇႁဝ်းပႆႇၶိုတ်းပိူၼ်ႈၼႃႇ လူဝ်ႇၶတ်းၸႂ်တႄႉတႄႉဢႃႈ ၸွင်ႇၸႂ်ႈဢမ်ႇၸႂ်ႈ။ ၼႆႉ ႁႂ်ႈပိူၼ်ႈမႃးႁဵတ်းပၼ်ႁဝ်းၼႆႉ ပိူၼ်ႈႁဵတ်း ႁဝ်းလူဝ်ႇႁဵတ်းဢဝ်ႁင်းၵူၺ်းၼေႃႈ။ ၼႆႉၸင်ႇဝႃႈ ပိင်ႇၺႃႇ မီးၵူႈပၢႆမႆႉ ပေႃးၽႂ်ၵႆႉၵေႃႈ မၼ်းပိူၼ်ႈပၼ်ႁဵတ်း ၸိုဝ်ႈပိူၼ်ႈပၼ်ႁဝ်းႁဵတ်း ႁဝ်းဢမ်ႇမေႃႁဵတ်းၵေႃႈ ႁဝ်းတူၵ်းလိုၼ်းပိူၼ်ႈၼၼ်ႉၼႃႇ။ ယႃႇပေႁႂ်ႈမၼ်းပဵၼ်ၼၼ် ႁဝ်းလူဝ်ႇၶတ်းၸႂ် မေႃႁင်းၵေႃႈ လူဝ်ႇလႆႈမေႃတႄႉတႄႉ ယႃႇပေမေႃတေႃႇတႄႉၵူၺ်း။ ပေႃးမေႃတႄႉတႄႉၼႆလႄႈၵေႃႈ မၼ်းတေၶႅမ်ႉၼႆၼေႃႈ။ တၢင်းႁူႉတၢင်းမေႃ ဝႃႈၼၼ် လူဝ်ႇလႆႈမေႃၵူႈမဵဝ်းၼၼ်ႉၼေႃႈ၊ လူဝ်ႇလႆႈမေႃၵူႈမဵဝ်းဢႃႈ။ ၵမ်ႈၽွင်ႈတေဝႃႈ သြႃႇ တၢင်းႁူႉတၢင်းမေႃ လူဝ်ႇမေႃၵူႈမဵဝ်းၼၼ်ႉ မေႃလၵ်ႉၵေႃႈလူဝ်ႇမေႃႁႃႉ။ တေထၢမ်မႃးၼႃႇ။ မေႃလၵ်ႉၵေႃႈပဵၼ်ပိင်ႇၺႃႇ လူဝ်ႇမေႃ ၵူၺ်းၵႃႈဢမ်ႇလူဝ်ႇႁဵတ်း ၸွင်ႇၸႂ်ႈ။ လူဝ်ႇမေႃလၵ်ႉ ၵူၺ်းၵႃႈယႃႇပေႁဵတ်း။ ၸွင်ႇပွင်ႇၸႂ်။ ႁဵတ်းသင်လႄႈ လူဝ်ႇမေႃလၵ်ႉလႃႇၼႆႉ လူဝ်ႇမေႃဝူၼ်ႉၼႃႇ ႁိုဝ်။ ၽူႈၵဝ်ဢွၵ်ႇႁိူၼ်းၵႂႃႇၼႆႉ ႁဝ်းလူဝ်ႇမေႃဝူၼ်ႉၼႃႇ။ ပေႃးၵဝ်ဢွၵ်ႇႁိူၼ်းၵႂႃႇ ပေႃးၵဝ်ဢမ်ႇလွၵ်ႉသေႃးၵႂႃႇ ပေႃးၵဝ်ဢမ်ႇလွၵ်ႉသေႃးၼႆ ၽူႈလၵ်ႉဢမ်ႇမေႃမႃးလၵ်ႉၵၼ်ၼႆၼႆႉ ၼႆႉ ဢမ်ႇမေႃဝူၼ်ႉလူး ၸွင်ႇၸႂ်ႈဢမ်ႇၸႂ်ႈ။ တူဝ်ၵေႃႈမေႃလၵ်ႉၵႂႃႇလႄႈ ၵူၺ်းၵႃႈ ပေႃးၽၵ်းတူၼႆႉ ၽၵ်းတူႁိူၼ်းၽၢႆႇလင် ပေႃးဢမ်ႇၽိၵ်း ပိၵ်ႉဝႆႉ ပိူၼ်ႈၸၢင်ႈၶဝ်ႈတၢင်းၽၵ်းတူၽၢႆႇႁႃႈ တူဝ်ႁဝ်းႁဵတ်းၽူႈလၵ်ႉတူၺ်းဢွၼ်တၢင်းၼႃႇ။ ဢေႃႈ ၼႆႉပၼ်ႇတူၺ်းႁိူၼ်း ၵႃႈၼႆႉၶဝ်ႈလႆႈၼႆႉ။ ဢေႃႈ ႁိူၼ်းၵေႃႈလႆႈၵေႃႈလူဝ်ႇပိၵ်ႉဢိူဝ်ႈၼႆႉ လူဝ်ႇလႆႈလူဝ်ႇမေႃၵူၺ်းၵႃႈ ယႃႇပေႁဵတ်း မၢင်မဵဝ်းၼႆႉ ၸွင်ႇၸႂ်ႈ။ လူဝ်ႇမေႃဝူၼ်ႉၼႃႇ ႁဝ်းယူႇတီႈၵျွင်းႁဝ်းၼႆႉၵေႃႈ ဢေႃႈ ၵေႃႈၵႂႃႇၼႆႉဢမ်ႇလႆႈ သေႃးၼႆႉၵေႃႈလူဝ်ႇလွၵ်ႉဝႆႉ ၽၵ်းတူၼႆႉၼႆႉဢမ်ႇလႆႈ ၽၵ်းတူႁူးလႅင်းၵေႃႈၽုၺ်ႇဝႆႉၼႆ ၽူႈလၵ်ႉၼႆႉၸၢင်ႈဢဝ်ၶွၼ်ႉၼႆႉသေဢဝ်လႆႈၼႆၼႆႉ လူဝ်ႇႁူႉတီႈလဵဝ်လႆႈ။ ဢူဝ်ႈ တၢင်းပွတ်းႁွင်ႇႁဝ်းၼႆႉမၼ်းငၢႆႈ ပေႃးဢမ်ႇမီးၸဝ်ႈႁိူၼ်းၼႆၼႆႉ ယႃႉၽၵ်းတူႁိူၼ်းၼႆႉ ဢဝ်ပႃးၽၵ်းတူႁိူၼ်း ၽႃမွင်ႇပိူၼ်ႈ ႁူးလႅင်းပိူၼ်ႈ ဢဝ်ၵႂႃႇမူတ်းၵွၼ်ႇၼႃႇ။ မိူဝ်ႈပဵၼ်သိုၵ်းၼႆႉ မၼ်းၵိုတ်းဢၼ်ၼႆႉမဵဝ်း ပေႃးဢမ်ႇထၢမ်တီႈၸဝ်ႈၶူး ထၢမ်တီႈၸဝ်ႈၶူးတီႈၼမ်ႉပွင်ႇၼမ်ႉမႃႉၼႆႉလႃႈ ႁူႉမူတ်းဢႃႈ။ တႄႇဝႃႈ ပေႃးမီးပိင်ႇၺႃႇမၼ်းၼၼ်ႉတႄႉ မၼ်းတူၵ်းတႅမ်ႇ ႁဝ်းဝႃႈၼႆၵွၼ်ႇၼေႃႈ။ မေႃသင်ၵေႃႈ ႁဵတ်းဢၼ်ၼၼ်ႉတိၵ်းတိၵ်း ႁဵတ်းႁႂ်ႈမၼ်းၵႅင်ႇၵႅင်ႇ ၽိူဝ်ႇပႆတူၺ်းတၢင်ႇမဵဝ်း ထိုင်ယၢမ်းႁၼ် ၸဝ်ႈပူႇဢၼ်သၢၼ် ၽြႃးဢိၼ်းသၢၼ်ၼၼ်ႉ ၸင်ႇယၢမ်းႁၼ် မၼ်းမေႃပိင်ႇၺႃႇၼၼ်ႉ မၼ်းလႆႈမေႃသၢၼ်ၽြႃးၼႆ ၵေႃႈၵႃႈမေႃတႄႉတႄႉ ၸင်ႇၸႃႉ ယၢမ်းတၼ်းၼႆႉ တီႈလဵဝ်သၢၼ်ၽြႃးဢိၼ်းသၢၼ်ၼႆႉ ယဝ်ႉဝႃႈ 200 သူလိူဝ်ၼႆႉ ဝၼ်းၵူႈမိူဝ်ႈ ၶႂ်ႈႁွင်ႉမၼ်းသၢၼ် မၼ်းမေႃတႄႉတႄႉၼၼ်ႉၼႃႇ မေႃတႄႉတႄႉၼၼ်ႉၼႃႇ။ ဢၼ်ၼႆႉမၼ်းၵေႃႈ ပေႃးမေႃသင်ၵေႃႈ ႁဝ်းမေႃၼိုင်ႈမဵဝ်း မေႃလီလီ မၼ်းၵေႃႈလဵင်ႉလႆႈသၢႆၸႂ်ႁဝ်း။ လူဝ်ႇယွင်ႈတၵ်ႉၵသူဝ်ႇ သွင်ၵေႃႉ ၵႂႃႇၸွမ်းၵၼ် ၵႂႃႇၶိုၼ်ႈႁဵၼ်း ၵႂႃႇၶိုၼ်ႈႁဵၼ်းၼႃႇ 2-3 4 ပီ ပွၵ်ႈမႃးၶိုၼ်းမိူင်းၽႂ်မိူင်းမၼ်း မႃးႁဵၼ်း မႃးႁဵတ်းၵၢၼ်တူဝ်ထူပ်းၵေႃႈမႅၼ်ႈ မႃးႁဵတ်းၵၢၼ်တူဝ်ထူပ်းဢဝ်ၼႆ တႃႇၵေႃႉၼႆႉၵေႃႈ မၢၵ်ႈမီးလီပဵၼ်ၵႂႃႇ မီးၼႃး မီးႁိူၼ်း မီးလၢၼ်ႉ မီးလုၵ်ႈမီးမေး ၶိုၼ်ႈယႂ်ႇမႂ်ႇသုင် ပဵၼ်ၵူၼ်းလူၺ်းလူင်ၵႂႃႇၵေႃႉ တႃႇတႆးၵေႃႉၵေႃႉၼၼ်ႉ သမ်ႉမၢၵ်ႈမုၼ်းတူၼ်ႈတဝ်ႉႁင်ဝႃႈ ဢမ်ႇၶိုၼ်ႈယႂ်ႇမႂ်ႇသုင်ႁင်ဝႃႈ။ ဢၢႆႈဢၼ်ၶိုၼ်ႈယႂ်ႇမႂ်ႇသုင်ၼႆႉ မၼ်းၵေႃႈထၢင်ႇၽိတ်း ႁႃးၵႂႃႇသွၼ်မႃးၸွမ်းၵၼ် ႁဵၼ်းမႃးၸွမ်းၵၼ်ၵူၺ်းၼႆႉ ဢၢႆႈၵေႃႉၼႆႉ သမ်ႉမႃးပဵၼ်တႄႉပဵၼ်ဝႃႈ ဢၼ်ၵဝ်ၼႆႉ သမ်ႉပဵၼ်ၼႆ ၸိူင်ႉၼင်ႇမၼ်းမေႃ ၵဝ်ၵေႃႈမေႃလူးမႃး ႁႅင်းၵေႃႈဢမ်ႇပဵၼ် ယႃႇယႃႇသဵဝ်ႈၸႂ်ၵူတ်ႉဢႃႈ ဢမ်ႇသွၼ်ပၼ်ၵဝ်မူတ်းၼႆ လၵ်ႉသွၼ်ပၼ်မၼ်းၼႆၼႆဝႃႈ။ မၼ်းႁၢၼ်ႉၸႂ် မၼ်းၶိုၼ်းၵႂႃႇၶိုၼ်းမိူင်းတၵ်ႉၵသူဝ်ႇဝႃႈႁေႉ ၽိူဝ်ႇၵႂႃႇၶိုၼ်းမိူင်းတၵ်ႉၵသူဝ်ႇၼႆ မၼ်းၵေႃႈၽႅဝ်တီႈသြႃႇၶဝ် ဢၼ်ၼႆႉမၼ်းၶိုၼ်းပွၵ်ႈမႃးလႃႇမႃးၼႆ ဢေႃႈ မႃးၶႃႈသြႃႇ သြႃႇၶဝ် လႅင်းၸႂ်မဵဝ်းၼိုင်ႈ ပဵၼ်ၸိူင်ႉႁိုဝ် သြႃႇသွၼ်ပၼ်ႁႃးသွင်ၵေႃႉၼႆႉ ႁႃးၶိုၼ်းပွၵ်ႈမိူဝ်း ဢၢႆႈတႆးၵေႃႉၶႃႈၼၼ်ႉၼႃႇ မိူဝ်းႁဵတ်းၵၢၼ်ၼႆႉ ဢွင်ႇတႄႉဢွင်ႇဝႃႈ ဢၼ်ၶႃႈၼႆႉသမ်ႉဢွင်ႇၶႃႈၼႄႇ ႁဵတ်းသင်ၶႃႈသြႃႇ။ သြႃႇၸႂ်ၵူတ်ႉႁႂ်ႈသွၼ်ပၼ်ၶႃႈမူတ်း ႁႂ်ႈလၵ်ႉလွမ်သွၼ်ပၼ်မၼ်းၶႃႈယူဝ်ႉ။ သြႃႇလူင်ဝႃႈ မီးၶိုဝ်းသွင်ၵေႃႉၼႆႉ ၵဝ်သွၼ်မိူၼ်ၵၼ်ၵေႃႈၼႆႉ သွၼ်ႁွင်ႈႁဵၼ်းလဵဝ်ၵၼ်ၵေႃႈလူး ၸုမ်းသူလုၵ်ႈႁဵၼ်းၵဝ်သွၼ် ၸိူင်ႉၼၼ်ၼႆႉ မၼ်းၵေႃႈမိူဝ်းၵႂႃႇသွၼ်ၽဵင်ႇၵၼ်ၵေႃႈ ဢၢႆႈတပႄးၵဝ် ဢမ်ႇၸႂ်ႈၶႃႈယူဝ်ႉသြႃႇ မၼ်းၼႆႉသမ်ႉလူၺ်း လူၺ်းၶႃႈၼႆႉ ဢမ်ႇႁိႁင်ဢိတ်း သြႃႇထၢမ် မၼ်းႁဵတ်းသင်လႃႇ မၼ်းၵေႃႈႁဵတ်းၵၢၼ်မဵဝ်းလဵဝ်ၵူၺ်းၶႃႈၼႄႇ ၼႆဝႃႈ ႁဵတ်းဢၼ်ၼၼ်ႉၼႆႉ တီႈၼႆႈၵေႃႈ မၼ်းၵေႃႈလူၺ်းၵႂႃႇ ဢၼ်ၶႃႈၼႆႉ ဢမ်ႇလူၺ်းၸိူင်ႉမၼ်းၼႃႇ မၼ်းႁဵတ်းသင်လႃႇၼႆ ၶႃႈတႄႉတေႃႇႁင်ၵေႃႈႁဵတ်းၼၼ်ႉၼေႃႈ ၼႆဝႃႈ မၼ်းႁဵတ်းဢၼ်လဵဝ်ဢႃႈ ဢၼ်လူဝ်ႇၽၼ်းမႆႈၵေႃႈ မၼ်းမေႃၽၼ်း ၵႂႃႇႁဵတ်းၽၼ်းၼႆႉ မၼ်းပဵၼ်တႄႉတႄႉ လႄႈ လူဝ်ႇထူဝ်းသဝ်း လူဝ်ႇႁဵတ်းၸၢင်ႈလဵၵ်း မၼ်းၵေႃႈႁဵတ်းတႄႉတႄႉ ႁဵတ်းတႄႉတႄႉ လူဝ်ႇႁဵတ်းၸၢင်ႈၶမ်း မၼ်းၵေႃႈႁဵတ်းဢိတ်း ႁဵတ်းတႄႉတႄႉ လူဝ်ႇၵႃႉၶၢႆ မၼ်းၵေႃႈၵႃႉၶၢႆ မၼ်းႁဵတ်းတႄႉတႄႉ မၼ်းႁဵတ်းတႄႉတႄႉ ႁဵတ်းသေႃးၸႄႉၼၼ်ႉၼႃႇ မၼ်းႁဵတ်းတႄႉတႄႉ မၼ်းပၵ်းၸႂ်ပၵ်းၶေႃး ႁဵတ်းတႄႉတႄႉ ႁႂ်ႈမၼ်းၵႅင်ႇတႄႉတႄႉ မၼ်းပႆႇၵႅင်ႇလႄႈ မၼ်းပႆႇမီးတူဝ်ထူပ်း သြႃႇၵေႃႈ ဢေႃႈ မႂ်းႁဵတ်းၵူႈမဵဝ်း ႁဵတ်းၵူႈမဵဝ်းၶႃႈ မီးၸၢၵ်ႈ မီးသင် မီးလူတ်ႉ မီးၵႃး ၶႃႈႁဵတ်းၵူႈမဵဝ်းၶႃႈ ပဵၼ်ၸိူင်ႉမၼ်းၼႃႇ လဵဝ်လဵဝ် မိူဝ်ႈၼႆႉၵေႃႈလႆႈသွၼ်မၼ်းမႃး ပိင်ႇၺႃႇထႅင်ႈမဵဝ်း ၼႂ်းဝၢင်းႁူင်းႁဵၼ်းၶဝ်ၼၼ်ႉ မီးတူၼ်ႈမႆႉတူၼ်ႈၼိုင်ႈ မီးသင်ၼေႃႈ တူၼ်ႈမႆႉတူၼ်ႈၼိုင်ႈ ၵိင်ႇမၼ်းၼႆႉ သမ်ႉမီး 18 ၵိင်ႇဝႆႉ မီးလၢႆၵိင်ႇ သြႃႇဝႃႈ ဢၢႆႈတပႄးၵေႃႈ မႃးၶိုၼ်ႈၼိူဝ်တူၼ်ႈမႆႉလႄႈ ၼႆဝႃႈ။ ၵေႃႈၶိုၼ်ႈၵႂႃႇၽႅဝ်ၵၢင်ပုၼ်ႉၼေႃႈ။ ၽႅဝ်ၵႃႈလႂ်။ ၵမ်းၼႆႉ ၶိုၼ်းႁွင်ႉတပႄး ၼႂ်းၵျွင်းၸိူဝ်း ဢၢႆႁႅင်းယႂ်ႇႁႅင်းလူင်ၸိူဝ်းၼၼ်ႉ ဢၢႆၸိူဝ်းၼၼ်ႉ သူ 10 ပၢႆ သူၵၼ်ၶိုၼ်ႈၸွမ်းတူၼ်ႈမႆႉလႄႈ ၼႆဝႃႈ။ ၶိုၼ်ႈၼိူဝ်တူၼ်ႈမႆႉလႄႈ တပႄးဢွၼ်ၵၼ်ၶိုၼ်ႈ။ ၸိူဝ်းသူၸဵတ်းပႅတ်ႇၵေႃႉ ယူႇငဝ်းၼႆႉ ၶွၼ်ႈၼႆ ၼႆဝႃႈၵေႃႈမႄႈ ၶွၼ်ႈတူၼ်ႈမႆႉဝႃႈ ဢႆႈႁႅင်း ၵူၼ်းၸဵတ်းပႅတ်ႇၵေႃႉ ယူႇတႂ်ႈၼႆႉ ၶွၼ်ႈတူၼ်ႈမႆႉၵေႃႉၼိုင်ႈ ၸွင်ႇၼိုင်ႈၼိုင်ႈ ဢၢႆႈၶဝ်ၸိူဝ်းယူႇၼိူဝ်ၵေႃႈၶွၼ်ႈၼႆႉၼႃႇ ၶဝ်ၸိူဝ်းယူႇၼိူဝ်ၵေႃႈၶွၼ်ႈတူၼ်ႈမႆႉၼႃႇ ၵေႃႈၶႃႈတူၼ်ႈမႆႉၼႆႉ ၵိုင်ႇဢဝ်ၵိုင်ႇၶိုၼ်ႈ ဢၢႆႈဢၼ်ပွၵ်ႈမႃးၶိုၼ်းၼၼ်ႉ မၼ်းၵေႃႈၵွပ်ႇၵႂႃႇၼိူဝ်ၼၼ်ႉ မၼ်းၵေႃႈၵွတ်ႇ ၵွတ်ႇတူၼ်ႈမႆႉ ဢူၺ်း ယႃႇပေႁဵတ်း သူၶွၼ်ႈယဝ်ႉလႃႈ ၵမ်းၵေႃႈတေတူၵ်းဢႃႈ။ သြႃႇလူင်ၶဝ်ဝႃႈ ၶွၼ်ႈႁႅင်းႁႅင်းလႄႈ ၶဝ်ၵေႃႈၶွၼ်ႈ တူၼ်ႈမႆႉၵေႃႈၵိုင်ႇပိူင်ႈၶိုင်ႈ ဢၢႆႈၼၼ်ႉၼႆႉ ၵူဝ်တူၵ်းၼႃႇ ႁူင်ႇၵူၼ်ပေႃးယမ်းဢဝ် ယႃႇပေႁဵတ်း ၵမ်းၵေႃႈတေတူၵ်းဢဝ်။ သြႃႇလူင်ယူႇၵႃႈတႂ်ႈႁေ ဢၢႆႈတပႄးၵဝ် ႁဵတ်းသင်မႃးၵႂႃႇၵွတ်ႇတူၼ်ႈမႆႉၵိင်ႇလဵဝ်ၵူၺ်းလႃႇဢၢႆႈ။ ၵိင်ႇမႆႉမီး 18 ၵိင်ႇဢေႃႈ၊ ဝႅၼ်ၵွပ်ႈလႄႈၵူႈၵိင်ႇ ႁဵတ်းၼႆပၼ်မၼ်းဝႃႈ။ သြႃႇ ဢမ်ႇၵွပ်ႈလႆႈၶႃႈ၊ ၶႃႈၵွပ်ႈတူၼ်ႈၼႆႉ ပေႃးတေယႂ်ႇတူၵ်းၶဝ်ၼႆႉ၊ ပေႃးၶႃႈၵုမ်ႇဝႃႈ ဝႅၼ်ၵွပ်ႈတူၼ်ႈၼၼ်ႉ ဝႅၼ်ၵွပ်ႈတူၼ်ႈၼႆႉ တင်းၶၼ်ၶဝ်ၶွၼ်ႈၼႆႉ ၶႃႈလူဝ်ႇတူၵ်းတၢႆၵေႃႈယဝ်ႉ။ မၼ်းဝႃႈၼႆ ၸွင်ႇၸႂ်ႈ။ သြႃႇဝႃႈ ဢၢႆႈတပႄးၶဝ်ၵိုတ်းလႄႈ မၼ်းၵေႃႈၵိုတ်းလူင်းမႃးမူတ်း မၼ်းၵေႃႈလူင်းမႃးမူတ်း။ တူၼ်ႈမႆႉမီးတင်း 18 ၵိင်ႇ ႁဵတ်းသင်မႃးဢမ်ႇၵွပ်ႈတင်း 18 ၵိင်ႇလႃႇ။ သြႃႇၵေႃႈ ဢမ်ႇၸႂ်ႈမဵဝ်းမၼ်းလႄႈ ၼႆဝႃႈဝႃႈ လူဝ်ႇတူၵ်းတၢႆၵူၺ်း။ မိူၼ်ၼၼ်ၼႃႇ ဢၢႆႈတပႄး ႁဵတ်းၵၢၼ်ဢၼ်ၼၼ်ႉၼၼ်ႉ ႁဝ်းႁဵတ်းဢၼ်လႂ်ၵေႃႈ လူဝ်ႇႁဵတ်းတႄႉတႄႉ လူဝ်ႇႁူႉသၢႆငၢႆမၼ်း ႁႂ်ႈႁဵတ်းၵူၺ်း။ မိူဝ်းလႆႈယဝ်ႉၼႆ သွၼ်ပၼ်မိူဝ်းၶိုၼ်းၼႃႇ မၼ်းၸင်ႇမိူဝ်းႁဵတ်းဢၼ်လဵဝ်ၵူၺ်း။ ဢေႃႈ တီႈဝၢၼ်ႈၼႆႉ တီႈဝဵင်းၼႆႉ လူဝ်ႇႁဵတ်းမဵဝ်းၼႆႉ ၼႆ မၼ်းၵေႃႈတူၺ်းသၢႆငၢႆ မၼ်းၵေႃႈႁဵတ်း မၼ်းၵေႃႈၶိုၼ်းဢွင်ႇ။ ႁဝ်းမေႃမိူဝ်းမူတ်း ႁဝ်းလႆႈမႃးၸႂ်ႉမိူဝ်းမူတ်း ဢမ်ႇလႆႈ။ ဢၼ်ႁဝ်းမေႃၼၼ်ႉ ၵႃႈလႂ်တေသၢင်ႇထုၵ်ႇ တေလႆႈႁဵတ်းၸိူင်ႉႁိုဝ် ၶိင်ႇလႂ်ၶၢဝ်းလႂ် ႁဝ်းတေလႆႈႁဵတ်းသင် ပေႃးမေႃတႅပ်းတတ်းၸိူင်ႉၼၼ် ဢၼ်ၼၼ်ႉၼႃႇ ပိူၼ်ႈႁွင်ႉပိင်ႇၺႃႇ မေႃၸႂ်ႉ လူဝ်ႇမေႃၸႂ်ႉ မႅၼ်ႇၼေႇၵျ်မႅၼ်ႉ ႁဝ်းလူဝ်ႇမေႃၸႂ်ႉ ပေႃးဢမ်ႇမေႃၸႂ်ႉၵေႃႈ မေႃမႃးလၢႆလၢႆၵေႃႈ မၼ်းၶဝ်ႈတၢင်းတိုဝ်း ၸွင်ႇပွင်ႇၸႂ်ဢႃႈ။ ၼႆႉ မိူၼ်ၼႆ ႁဝ်းလူဝ်ႇပွင်ႇၸႂ်ဢၼ်ၼႆႉဢႃႈ။ ပေႃးဢမ်ႇမေႃပၼ်ႁႅင်းပိင်ႇၺႃႇၵၼ်ၼေႃႈ ၸိူဝ်းႁဝ်းတိုၵ်ႉမီးၶိင်ႇၶၢဝ်းမၼ်းၼၼ်ႉၼႆႉ ႁဝ်းလူဝ်ႇလႆႈၵႂႃႇႁဵၼ်းၵႂႃႇသွၼ်ၼႃႇ။ မိူင်းႁဝ်းၼႆႉ ပေႃးဢႃႇယုယႂ်ႇမႃးတၢၼ်ႇတၢၼ်ႇၼႆႉ ဢမ်ႇၶႂ်ႈသွၼ် ဢမ်ႇၶႂ်ႈႁဵၼ်းၼေႃႈ။ ၸဝ်ႈသြႃႇလူင်ႁဝ်း ၺႃႇၼၵဵင်းတုင်ၼႆႉ ဢႃႇယုလႆႈ 64 တိုၵ်ႉၵႂႃႇႁဵၼ်းလိၵ်ႈသီႇႁူဝ် တိုၵ်ႉၵႂႃႇဢဝ် BA မႃး ႁႂ်ႈလႆႈၶတ်းၸႂ်မႃးတၢၼ်ႇၼၼ်ႉ မၼ်းၸဝ်ႈၵေႃႈၶတ်းၸႂ်။ ပီဢွၼ်ႁဝ်း ၵႂႃႇၸွမ်းၸဝ်ႈၶူးလူင်ႁေ ၵႂႃႇတီႈမိူင်းသီႇႁူဝ်ၼႆႉ မႄႈထဝ်ႈသီရိလင်ႇၵႃႇၵွင်ႉၼႆႉ ၶိုၼ်ႈမႃးဢဝ် post graduate မႃးၶိုၼ်ႈမႃးဢဝ် MA ယူႇ ၶိုၼ်ႈမႃးဢဝ်ၸၼ်ႉ MA ဢႃႇယုမၼ်းလႆႈၵႃႈႁိုဝ်ၼႆ 75 ဢႃႇယု 95 သၼ်ႇတိုၼ်ႈတိုၼ်ႈႁဵမ်မႃး ဢေႃႈလူဝ်း ပိူၼ်ႈတူပ်းမိုဝ်းပၼ်ႁႅင်းမၼ်းဢေႃႈ။ ပိူၼ်ႈၶတ်းၸႂ်ၼႃႇ ပိင်ႇၺႃႇမၼ်းၼၼ်ႉ မၼ်းမီးဢႃႇယုဢႃႈ။ ၼႆႉႁဝ်းလူဝ်ႇပွင်ႇၸႂ် ႁႂ်ႈပၼ်ႁႅင်းပိင်ႇၺႃႇၵၼ်။ ပေႃးဢမ်ႇမီးပိင်ႇၺႃႇမၼ်းၼၼ်ႉ ႁဝ်းဢမ်ႇၶိုတ်းပိူၼ်ႈ ႁဝ်းမေႃမႃးၼႆၵေႃႈ ဢၼ်ႁဝ်းမေႃၼၼ်ႉ ၵႃႈလႂ်ၵိုင်ႇလီၸႂ်ႉၸိူင်ႉႁိုဝ် ႁဝ်းလူဝ်ႇႁူႉတီႈၸႂ်ႉမၼ်းၼႃႇ။ ပေႃးဢမ်ႇႁူႉတီႈၸႂ်ႉမၼ်းၵေႃႈ မၼ်းၵေႃႈဢမ်ႇဢွင်ႇလႆႈ။ ၸင်ႇဝႃႈ ဢၼ်ႁဝ်းမေႃထတ်းသၢင်ၼႆႉၼႃႇ ဢၼ်ၼႆႉႁွင်ႉဝႃႈပိင်ႇၺႃႇ။ လေႃးၵီႇပိင်ႇၺႃႇၼႆႉ လူဝ်ႇမႃးထတ်းသၢင် လူဝ်ႇမေႃႁဵဝ်ႈၸၢင်ႈတူၺ်း ဢၼ်ၼႆႉၵိုင်ႇလီႁဵတ်း ဢၼ်ၼႆႉဢမ်ႇၵိုင်ႇလီႁဵတ်း။ ႁဝ်းလူဝ်ႇပွင်ႇၸႂ်ၸိူင်ႉၼႆ။ ပေႃးႁဝ်းဢမ်ႇမေႃပွင်ႇၸႂ်ၸိူင်ႉၼႆတႄႉၵေႃႈ မၼ်းဢမ်ႇၵိၼ်ပိူၼ်ႈလႆႈၼၼ်ႉၵႃႈၼေႃႈ။ မၼ်းၶိုၼ်ႈယႂ်ႇလႆႈ ပုၼ်ႈတႃႇဝၢၼ်ႈမိူင်းႁဝ်း ၸိူဝ်ႉၶိူဝ်းႁဝ်း ၽႃႇသႃႇႁဝ်း သႃႇသၼႃႇႁဝ်း ပေႃးႁဝ်းဢမ်ႇမေႃဢဝ်ပိင်ႇၺႃႇႁေ ႁဵတ်းၸွမ်းမၼ်းလႆႈ ႁဝ်းဢဝ်တၢင်းတိုဝ်ႉတၢင်းတၼ်ႁဝ်းႁဵတ်း တႄႉၵေႃႈ မၼ်းပဵၼ်ၵၢၼ်။ ၵွပ်ႈၸိူင်ႉၼႆလႄႈ ၵူၼ်းၼႂ်းလေႃးၵၶူင်းၵၢင်ၼႆႉ ပိင်ႇၺႃႇၼႆႉ မၼ်းပဵၼ်ပိူင်လူင်မၼ်းၼႃႇ။ တီႈၼႂ်း ၸရႃႇသုတ်ႉတၼ်ႇၼၼ်ႉၵေႃႈ ႁေႃးဝႆႉၶေႃႈၼိုင်ႈ ၵိင်ႇသု ၼရႃႇၼင်ႇ ရတၼင်ႇ။ ၶုၼ်ၽီၸဝ်ႈၼိုင်ႈ မႃးထၢမ်ၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈၶႃႈ ရတၼႃႇၵူၼ်းႁဝ်းၼႆႉ ပဵၼ်မဵဝ်းလႂ်ၶႃႈ။ ရတၼႃႇၼၼ်ႉ ပွင်ႇဝႃႈ ၶူဝ်းၶွင်ဢၼ်ႁဝ်း လႆႈၸႂ်ယႂ်ႇၸႂ်ၵႂ်ႈ။ ႁဝ်းမီးငိုၼ်းၶမ်းၼႆ ၵူၼ်းႁဝ်းၼႆႉ ပေႃးမီးငိုၼ်းၼႆ ဢလူဝ်း ၸႂ်ပေႃးဢုၼ်ႇတုတ်းတုတ်းဝႆႉ ၸွင်ႇၸႂ်ႈ။ ၸႂ်ယႂ်ႇၼၼ်ႉၼႃႇ။ ဢၼ်ႁဝ်းတေလႆႈၸႂ်ယႂ်ႇ ယတၼႃႇၼၼ်ႉ သမ်ႉပွင်ႇဝႃႈၼႆ ပၼ်ႁဝ်းၸႂ်သိူဝ်းဝႃႈ ယတၼႃႇၼႆႉ ပၼ်ႁဝ်းႁဵတ်းသင်။ ပေႃးႁဝ်းပႆၵႂႃႇၸွမ်းတၢင်း ႁဝ်းၵႂႃႇၵဵပ်းလႆႈတႅင်ႈၶမ်းတႅင်ႈၼိုင်ႈၼႆ ၼႂ်းၸႂ်ၼႆႉ ပဵၼ်ႁိုဝ်ဝႆႉ။ ဢမ်ႇယၢမ်ႈၵဵပ်းလႆႈသေၵေႃႉလႄႈၼေႃႈ။ ပေႃးၵႂႃႇၵဵပ်းလႆႈငိုၼ်းၼႆ ၸင်ႇၸူမ်း။ ယတၼႃႇၼႆႉ မၼ်းပၼ်ႁဝ်းၸူမ်းၽဝ်ႇမႂ်ႇသႂ် ပဵၼ်တီႈႁဝ်းပိုင်ႈဢိင်ဢႃႈ။ ၵိင်ႇသု ၼရႃႇၼင်ႇ ရတၼင်ႇ ၽြႃးပဵၼ်ၸဝ်ႈၶႃႈ ဢၼ်တီႈႁဝ်းလႆႈၸႂ်ယႂ်ႇၸႂ်သိူဝ်း တီႈလႆႈၵိူဝ်းၼၼ်ႉ တႃႇၵူၼ်းၼႆႉ ပဵၼ်ဢီႈသင်ၶႃႈ။ ၽြႃးပဵၼ်ၸဝ်ႈဝႃႈ ပိၺ်ႇၺႃႇ ၼရႃႇၼင်ႇ ရတၼင်ႇ။ ၶုၼ်ၽီဢိူၺ်း ပိၺ်ႇၺႃႇ တၢင်းသၢင်ႈတၢင်းမေႃၼႆႉ ဢၼ်ၼႆႉ ပဵၼ်တီႈဢၼ်ၵူၼ်းႁဝ်းၸႂ်သိူဝ်း လႆႈဢိင်ပိုင်ႈၼႆ။ လေႃးၵီႇပိၺ်ႇၺႃႇၵေႃႈယဝ်ႉ လေႃးၵုတ်ႉတရႃႇပိၺ်ႇၺႃႇၵေႃႈယဝ်ႉ ဢၼ်ၼႆႉမၼ်းပဵၼ်တီႈဢိင်ပိုင်ႈဢႃႈ။ ပေႃးလႆႈပဵၼ်လေႃးၵုတ်ႉတရႃႇပိၺ်ႇၺႃႇၵေႃႈ တူၺ်းလူး ၽြႃးပဵၼ်ၸဝ်ႈပဵၼ်ၽြႃးၵႂႃႇ လႆႈၺၢၼ်ႇသပ်ႉပိၺ်ႇၺုၵႂႃႇၼၼ်ႉ ဢရႁတ်ႉတမၵ်ႉၺၢၼ်ႇၽူဝ်ႇၺၢၼ်ႇ မၼ်းပဵၼ်ၺၢၼ်ႇသုင်ႁႂ်ႈပိူၼ်ႈမူတ်း ဢၼ်ၼႆႉၵေႃႈပဵၼ်ပိၺ်ႇၺႃႇၼႆဢႃႈ။ ဢွၼ်ဢွၵ်ႇမူၼ်းပူၼ်ႉလွတ်ႈၵေႃႈ ၸင်ႇဝႃႈပိၺ်ႇၺႃႇၼႆႉ လေႃးၵီႇပိၺ်ႇၺႃႇၵေႃႈယဝ်ႉ လေႃးၵုတ်ႉတရႃႇပိၺ်ႇၺႃႇၵေႃႈယဝ်ႉ ဢၼ်ၼႆႉတႄႉ မၼ်းပဵၼ်ဢၼ်ႁဵတ်းႁႂ်ႈႁဝ်းလႆႈၸႂ်ယႂ်ႇၸႂ်သိူဝ်း လႆႈဢိင်ပိုင်ႈ ပဵၼ်တၢင်းဢိင်ပိုင်ႈလီႁဝ်း ဢၼ်ဝႃႈၼၼ်ႉ။ ပိၺ်ႇၺႃႇၼႆႉတႄႉ ၽူႈလၵ်ႉၵေႃႈဢမ်ႇၸၢင်ႈလၵ်ႉလႆႈ ၸွင်ႇၸႂ်ႈ။ ႁဝ်းမေႃဝႆႉၼႆႉ မၼ်းမီးၵႃႈၶၼ်ပုၼ်ႈတႃႇႁဝ်း ၵွပ်ႈၼႆလႄႈ သူၸဝ်ႈတင်းမူတ်းတင်းသဵင်ႈ တၵႃႇၶဝ် ပေႃႈမႄႈၵေႃႈ လႆႈႁူႉပွင်ႇလွင်ႈ ပိၺ်ႇၺႃႇၼႆႉပဵၼ်ယႂ်ႇ၊ ပိၺ်ႇၺႃႇၼႆႉပဵၼ်သၢႆလႅင်း၊ ပိၺ်ႇၺႃႇ သမႃႇဢႃႇပႃႇၼတ်ႉထိ၊ ပိၺ်ႇၺႃႇၼႆႉၼႆႉ ပဵၼ်ငဝ်းလႅင်း ဢၼ်မီးတီႈတႄႉဢေႃႈ။ ၽူႈလႆႈ ၼူဝ်ႇပႄႇပရၢႆႉ ၼေႃႈ၊ ၽူႈလႆႈၸုမ်ႈငမ်းယဵၼ်ၼႂ်းၵမ်ႇၽႃႇ ယူႇတီႈဢႃႇၾရိၵပွတ်းတႂ်ႈပွတ်းၸၢၼ်း၊ ဢႃႇၾရိၵၸၢၼ်း ဢႃႇၾရိၵတႂ်ႈၼႆႉ ၵူၼ်းဢွၼ်ႁူဝ်လုၵ်ႉၽိုၼ်ႉမိူင်းၶဝ် မၼ်းဝႃႈၸိူင်ႉႁိုဝ်။ Education is the most powerful weapon in the world ၼေႃႈ။ ပိၺ်ႇၺႃႇ တၢင်းသၢင်ႈတၢင်းမေႃၼႆႉၼႆႉ ပဵၼ်လၢၵ်ႈၼၢၵ်ႈပႃႇဝႃႇ ဢၼ်ႁႅင်းယႂ်ႇသေပိူၼ်ႈ ၼႂ်းလူၵ်ႈၵမ်ႇၽႃႇ မၼ်းဝႃႈၸိူင်ႉၼႆဝႃႈ။ ဢီႈသင်ၵေႃႈ ပိူၼ်ႈဢဝ်ပိၺ်ႇၺႃႇႁဵတ်းၵူၺ်းဢႃႈ။ ပေႃးဢမ်ႇမီးပိၺ်ႇၺႃႇၼႆ ဢမ်ႇလႆႈ။ ၸိူင်ႉၼင်ႇပိူၼ်ႈၸႂ်ႉတရူၼ်းဝႃႈသင်ဝႃႈ ၸိူင်ႉၼႆၼႆႉ ပိူၼ်ႈဢဝ်ပိၺ်ႇၺႃႇၸႂ်ႉၵူၺ်းၼႃႇ။ ပေႃးဢမ်ႇမေႃပိၺ်ႇၺႃႇ ဢမ်ႇၸၢင်ႈယိပ်းတရူၼ်းလူင်။ ၸွင်ႇတေၸၢင်ႈယိပ်းဝႃႈ။ ပိူၼ်ႈဢဝ်ၵူၼ်းႁဵတ်းၵၢၼ်ဢဝ်ၼႃႇ၊ ပိူၼ်ႈဢဝ်ပိၺ်ႇၺႃႇႁဵတ်းၵၢၼ် မိူဝ်ႈၵွၼ်ႇၼေႃႈ။ ၼွၵ်ႈမိူင်းၸိူဝ်းၼႆႉ မၢင်တီႈ ပိူၼ်ႈပႂ်ႉၵဵပ်းငိုၼ်းဝႃႈ လၢၼ်ႇၸိူဝ်းၼၼ်ႉ ပႂ်ႉၸိူဝ်းၼၼ်ႉ ဢမ်ႇမီးၵူၼ်းဢဝ်လူင်၊ ပိူၼ်ႈဢဝ်ၸၢၵ်ႈႁဵတ်းဢဝ်မူတ်းဢႃႈ။ ပိၺ်ႇၺႃႇၼၼ်ႉ ပိူၼ်ႈၶိုၼ်ႈယႂ်ႇမႂ်ႇသုင်မႃးၼႆႉ ႁဝ်းၸိူဝ်းၼႆႉၵေႃႈ ႁဝ်းလူဝ်ႇၶတ်းၸႂ် ဢၼ်ႁဝ်းလူဝ်ႇမေႃၼၼ်ႉ ၶတ်းၸႂ်ၽိုၵ်းမေႃၵႂႃႇၼႆႉ ႁဝ်းၸင်ႇႁႂ်ႈတိုၵ်းသူၼ်းၼင်ႇၼႆ။ ၶေႃႈယွတ်ႈၶေႃႈသင်ႇသွၼ်ႁဝ်း မီးၼင်ႇၼႆ ႁႂ်ႈၶိုၼ်ႈယႂ်ႇမႂ်ႇသုင် ၵူႈၵေႃႉၵူႈၵူၼ်းသေၵမ်းလူၺ်ႈတႃႉ။